ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢဝ်ငိူဝ်ႈၵဝ်ဢွၵ်ႇ ႁေႃးဝႆႉမိူဝ်ႈဝၼ်းထီႉ 21 လိူၼ် 1 2020 ပီပုတ်ႉထသႃႇသၼႃႇ 2563 တီႈသူၼ်ထမ်းပုတ်ႉထဝႃႇၸႃႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇ။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတႃႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ပုတ်ႉထင်ႇ တႃႇတိ ၶၼ်ႇထႃႇ ႁႃႈပိူင် တီႈငႅပ်ႈၼႆႉ တၢၼ်းၸဝ်ႈႁဝ်းဢေႃႈ။ ထမ်ႇမင်ႇ တႃႇတိ ၶၼ်ႇထႃႇ ႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈႁဝ်းဢေႃႈ။ သင်ႇၶင်ႇ တႃႇတိ ၶၼ်ႇထႃႇ ႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၼင်ႈဢၼတ်ႉတ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈ မၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉ တီႈတႄႉမၼ်းၼႆႉ ႁႂ်ႈပွင်ႇၸႂ်လီလီ ႁႂ်ႈဢဝ်ဢိတ်းဢိတ်း ႁႂ်ႈၸၢင်ႈတိုဝ်းၵမ်ၼမ်ၼမ် ႁႂ်ႈလၢတ်ႈၵႄႇၵႄႇ ဢမ်ႇလၢတ်ႈၵေႃႈၶႅၼ်းလီၼႃႇ။ ၵူၺ်းၵႃႈ ႁႂ်ႈႁဵတ်းတႄႉတႄႉ တၢင်းႁဵတ်းၼႆႉ တေလႆႈၼမ်လိူဝ်သေတၢင်းလၢတ်ႈ။ တင်ႈတႄႇၸႂ်ဝူၼ်ႉၼမ် သူပ်းလၢတ်ႈၼမ် တူဝ်ႁဵတ်းၼမ်။ ၸွင်ႇတေဝႃႈ ထိင်းၸႂ်ႁႂ်ႈလႆႈ ထိင်းသူပ်းႁႂ်ႈလႆႈ ထိင်းတူဝ်ႁႂ်ႈလႆႈ။ ဢၼ်ႁဝ်းထိင်းၸႂ် ထိင်းသူပ်း ထိင်းတူဝ်လႆႈၼၼ်ႉ ဢၼ်ထိင်းၸႂ်လႆႈၼၼ်ႉ ပဵၼ်မၼေႃးၵုသူဝ်ႇ၊ ဢၼ်ထိင်းသူပ်းလႆႈၼၼ်ႉ ပဵၼ်ဝၸီႇၵုသူဝ်ႇ၊ ဢၼ်ထိင်းတူဝ်လႆႈၼၼ်ႉ ပဵၼ်ၵႃႇယၵုသူဝ်ႇ။ မၼ်းပဵၼ်ၵုသူဝ်ႇ တီႈဢၼ်မျၢတ်ႈလွၼ်ႉတွၼ်းၵႄႇလိူဝ်ပိူၼ်ႈ။ မၼ်းပဵၼ်ၵုသူဝ်ႇ တီႈႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ငဝ်ႈမၼ်းၵေႃႈပဵၼ်မၼေႃး ၸႂ်တူဝ်ၼႆႉ။ ၵွပ်ႈပိူဝ်ႈဝႃႈ ပေႃးၸႂ်ၽိုၵ်းလီယဝ်ႉၼႆ မၼ်းၵေႃႈတေရမတ်ႉရဝင်း လွင်ႈၵၢၼ်ဢုပ်ႇၵၢၼ်လၢတ်ႈ မၼ်းတေရမတ်ႉရဝင်း ဢိၼ်ႇတြေႇၶွင်တူဝ်ၸဝ်ႈၵဝ်ႇ လွင်ႈၵၢၼ်ယူႇသဝ်း။ ၵွပ်ႈဝႃႈ ထိင်းၸႂ်ဢမ်ႇပေႉလႄႈ မၼ်းၸင်ႇတေလၢၼ်ႇဢွၵ်ႇသူပ်း၊ ထိင်းသူပ်းဢမ်ႇပေႉလႄႈ တူဝ်ၸင်ႇတေႁဵတ်း။ ၸင်ႇလႆႈဝႃႈ သိၼ်တင်းမူတ်းတင်းသဵင်ႈၼၼ်ႉ ၸႂ်ပဵၼ်ႁူဝ်ၼႃႈ။ ၼႆႉ ပေႃးတေဝႃႈသိၼ်ၼႆႉ ဢၢၼ်ႇႁူဝ်လၢႆၵူၵ်းတႄႉ ၵေႃႈဢမ်ႇသုတ်းသဵင်ႈပွၵ်ႈ။ မၼ်းဢၼ်လႂ်ၵေႃႈ ပေႃးတေႁႂ်ႈမၼ်း ႁဝ်းဝႃႈ သိၼ်ၼႂ်းၽိၵ်ႉသုၼီႇ 300 ပၢႆ၊ သိၼ်ၽိၵ်ႉၶု 227၊ သိၼ်ၸဝ်ႈသၢင်ႇ 108၊ သိၼ်ပူႇၶၢဝ်မႄႈၶၢဝ်၊ သိၼ်ၵဝ်ႈ သိၼ်ပႅတ်ႇ သိၼ်ႁႃႈ ၼႆႉ ပေႃးႁႂ်ႈမၼ်းၶႂၢၵ်ႈၵႂၢင်ႈၵႂၢင်ႈၼႆ ဢၢၼ်ႇႁူဝ်လၢၼ်ႉမၼ်း၊ ပေႃးႁႂ်ႈမၼ်းယေႃႈယေႃႈတႄႉၵေႃႈ မိူၼ်ၼင်ႇဝႃႈ မႃးမိူဝ်ႈၸဝ်ႉ။ ပေႃးႁႂ်ႈယေႃႈၵႅပ်ႈလိူဝ်ၼၼ်ႉထႅင်ႈၼႆၵေႃႈ မီးသၢမ်ပိူင်၊ ထိင်းၸႂ် ထိင်းသူပ်း ထိင်းတူဝ် သၢမ်ၶေႃႈၼႆႉ။ ပေႃးယေႃႈၵႅပ်ႈတႄႉတႄႉၼႆၵေႃႈ မၼ်းပဵၼ်ဢတ်ႉတတူဝ်လဵဝ်ၵူၺ်း၊ ပဵၼ်ၵဝ်ၼၼ်ႉၼႃႇ။ ပေႃးပေႉၵဝ်လႆႈၵေႃႈ မၼ်းၵေႃႈထိင်းလႆႈသဵင်ႈသဵင်ႈဢႃႈ။ ပေႃးၵဝ်တူၵ်းၵႂႃႇၵေႃႈ ၵွပ်ႈပိူဝ်ႈဝႃႈ ဢတ်ႉတတၢင်းၼွၵ်ႈ မၼ်းမီးၸၢၵ်ႈယူႇ၊ ဢတ်ႉတတၢင်းၼွၵ်ႈ ဢမ်ႇၵႃးၼႆ သမ်ႉပဵၼ်ဢတ်ႉတတၢင်းၼႂ်းထႅင်ႈ၊ ဢတ်ႉတတူဝ် ဢတ်ႉတၸႂ် ဢတ်ႉတသူပ်း။ ႁဝ်းဝႃႈတၢင်းၼွၵ်ႈၼႆႉ မၼ်းပေႃးၼမ်ဢဝ် ဢၢၼ်ႇလၢႆၵူၵ်းတႄႉ မၼ်းဢၢၼ်ႇဢၢပ်ႇၼမ်ႉၶပ်ႉဢမ်ႇလႆႈ။ ပေႃးဝႃႈမႃးပိင်းၺၢပ်ႈပၼ်ႇယၢတ်ႈဝႆႉၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ။ ပေႃးႁႂ်ႈမႃးယဝ်ႉတႄႉတႄႉၵေႃႈ မၼ်းယဝ်ႉတီႈဢတ်ႉတတူဝ်လဵဝ်ၵူၺ်း။ ၵွပ်ႈပိူဝ်ႈဢတ်ႉတၼၼ်ႉၼႃႇ ဢတ်ႉတၼႆႉ မၼ်းလိုၵ်ႉတၢၼ်ႇႁိုဝ်။ မိူၼ်ၼင်ႇၽႅၼ်ႇလိၼ်မိူင်း တီႈဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ၼႃယူႇ 240,000 ယူႇၸၼႃႇ တင်ႈတႄႇမိူင်းၶူင်းၵၢင်ႁဝ်း ယဝ်ႉၵေႃႈ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆး ၼႆႉမၼ်းပဵၼ်ဢတ်ႉတသဵင်ႈသဵင်ႈ ဢတ်ႉတဢွၼ်ၵႂႃႇမူတ်းမူတ်း ပဵၼ်သၵ်ႉၵႃႇယတိတ်ႉထိ။ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ ႁွင်ႉဝႃႈ သၵ်ႉၵႃႇယတိတ်ႉထိ။ ၸွမ်လူင်းလွင်ႈၸွမ်း ဢပႄႇသီႇၽုမ်ႇမိ ၼႆႉ ဢတ်ႉတၼႆႉ မၼ်းၼႃဝႃႈၸိူင်ႉၼႆ။ မႃႇၼ လေႃးၽ တိတ်ႉထိၼႆႉ တင်ႈတႄႇ သၸ်ႉၸဝလႃႇ တင်းမူတ်းတင်းသဵင်ႈ ႁဝ်းဝႃႈ မိူင်းၽီႁူၵ်းၶူင်း မိူင်းသၢင် 15 ၶူင်း ၼႆႉႁွင်ႉဝႃႈ တုၵ်ႉၵတိပုင်ႇသီႇ သုၵတိပုင်ႇၸဵတ်း ဢုပဵၵ်ႉၶႃႇပုင်ႇၼၼ်ႉ 15 ပုင်ႇ ႁွင်ႉဝႃႈ ပုင်ႇရူႇပ ဢရူႇပ ပထမၸၢၼ်ႇ တုတိယၸၢၼ်ႇ ၼႆႉ မၼ်းပဵၼ်ဢတ်ႉတတိတ်ႉထိ ဢွၼ်ႁူဝ်ၵႂႃႇသဵင်ႈသဵင်ႈ၊ မၼ်းပဵၼ်သၵ်ႉၵႃႇယတိတ်ႉထိ ထမ်းဢၼတ်ႉတမီးဢမ်ႇႁၼ် ပႆလွင်ႈလူင်းၸွမ်း ၶွၵ်ႈတၢႆၶွၵ်ႈၵိူတ်ႇ ၼႆႉ ၸွင်ႇတေဝႃႈ ႁႂ်ႈထိင်းဢတ်ႉတ ႁႂ်ႈလႆႈထိင်းၸႂ် ထိင်းသူပ်း ထိင်းတူဝ်။ ဢၼ်ႁဝ်းထိင်းၸႂ်လႆႈၼႆႉ ႁွင်ႉဝႃႈ ပိင်ႇၺႃႇ၊ ဢၼ်ႁဝ်းထိင်းသူပ်းလႆႈၼႆႉ ပဵၼ်သိၼ်၊ ဢၼ်ႁဝ်းထိင်းတူဝ် ဢိၼ်ႇတြေႇလႆႈၼႆႉ ပဵၼ်သမႃႇထိ။ ဢၼ်ၸွင်ႇတေဝႃႈ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ ပေႃးႁဝ်းၵုမ်ႇၵႂႃႇ ဢမ်ႇထိင်းလႆႈ ၵုမ်ႇၵႂႃႇ သၼ်ႇသၼ်ႇၶွၼ်ႈၶွၼ်ႈ ယုၵ်ႉယုၵ်ႉယၢႆႉယၢႆႉ ၶၢႆႉၶၢႆႉ ပေႃးမၼ်းမႃးၵေႃႈ ဢမ်ႇၶႂ်ႈယိူၼ်ႉ ဢမ်ႇၶႂ်ႈဢူတ်းလႆႈ ၼႆပွင်ႇဝႃႈ ဢိၼ်ႇတြေႇႁဝ်း တူဝ်ႁဝ်းၼၼ်ႉ ထိင်းၽိတ်း။ ႁဝ်းဢဝ်တၢမ်မၼ်းၵိူတ်ႇ ဢဝ်ၸႂ်မၼ်းဝႃႈ။ ၵႃႈၼႆႉ ပေႃးႁဝ်းဢမ်ႇရမတ်ႉရဝင်း ႁဝ်းဢမ်ႇသတိ ပေႃးႁဝ်းထိင်းသူပ်းဢမ်ႇလႆႈၼႆၵေႃႈ ၼၼ်ႉၼႃႇ မၼ်းၸၢင်ႈမေႃၽိတ်းလွင်ႈသိၼ်။ ၵႃႈၼႆႉ ပေႃးႁဝ်းထိင်းၸႂ်ဢမ်ႇလႆႈၼႆၵေႃႈ ႁဝ်းၵေႃႈၽိတ်းပိင်ႇၺႃႇ မၼ်းၵေႃႈတေပဵၼ် မၼေႃးဢၵုသူဝ်ႇ ဝၸီႇဢၵုသူဝ်ႇ ၵႃႇယဢၵုသူဝ်ႇ။ တူဝ်ၼႆႉၼႆႉ မၼ်းပဵၼ်ဢတ်ႉတ မၼ်းပဵၼ်တူဝ်လဵဝ်ၵၼ်။ ၼႆႉ ဢတ်ႉတဢွၼ်ႁူဝ်သဵင်ႈသဵင်ႈဢႃႈ၊ ငဝ်ႈမၼ်းၵေႃႈ ပဵၼ်ဢတ်ႉတသဵင်ႈသဵင်ႈဢႃႈ။ ၸွင်ႇတေဝႃႈ ဢၼ်တီႈႁဝ်းလႆႈမႃးၵျၢင်ႉတိုဝ်းၵမ် မိူဝ်ႈလဵဝ်ၼႆႉ ႁဝ်းတေလႆႈဢဝ်ဢတ်ႉတဢွၵ်ႇၼၼ်ႉ၊ သၵ်ႉၵႃႇယတိတ်ႉထိတူဝ်ၼႆႉ တေလႆႈဢဝ်ဢွၵ်ႇ။ ပေႃးဢတ်ႉတဢွၵ်ႇယဝ်ႉၼႆ ဝိၸိၵိတ်ႉသႃႇ ဢၼ်ဝႃႈယုမ်ႇၽိတ်းႁၼ်ၽိတ်း ဢၼ်ႁွင်ႉဝႃႈ သီလပတုပမၢတ်ႈၼႆႉ သီလပတုပတၢၼ်ႇ ဢၼ်ဝႃႈၼၼ်ႉ သိၼ်ပွမ် သိၼ်တု သိၼ်ပွမ် မၼ်းၵေႃႈတေၶၢတ်ႇၵႂႃႇ ယဝ်ႉၵေႃႈပဵၼ်သီလဝိသုတ်ႉထိ သိၼ်တီႈဢၼ်ၸႅတ်ႈၸၢင်ႇ တေဢမ်ႇၽိတ်းဢႃႈ။ မိူၼ်ၼင်ႇႁဝ်းၵမ်သိၼ်ႁႃႈၼႆၵေႃႈ ႁဝ်းဢမ်ႇၵႂႃႇဝူၼ်ႉဢႃႈ၊ ႁဝ်းမီးၶွင်ႁဝ်းၼႆၵေႃႈ ႁဝ်းၵေႃႈပေႃးၸႂ်တီႈၶွင်ႁဝ်းမီးၼၼ်ႉၼႃႇ၊ ႁဝ်းတေဢမ်ႇၵႂႃႇဝူၼ်ႉ တႃႇတေၵႂႃႇၽိတ်းၶွင်ပိူၼ်ႈ၊ တႃႇတေမီးၸႂ်ၶႂ်ႈၶႃႈၶႂ်ႈႁႅမ်၊ တႃႇတေမီးၸႂ်ၶႂ်ႈလပ်ႉပိူၼ်ႈ၊ တႃႇတေမီးၸႂ်ၶႂ်ႈပႅတ်ႉၶႂ်ႈလႅၼ်ပိူၼ်ႈ၊ တႃႇတေမီးၸႂ်ၶႂ်ႈယႃႉၵဝ်းၽူဝ်ၵဝ်းမေးပိူၼ်ႈ၊ တႃႇတေၵိၼ်ဢၼ်မဝ်း လိုမ်းတူဝ်လိုမ်းၶိင်းၼႆႉ မၼ်းဢမ်ႇမီးဢႃႈ။ ၸွင်ႇတေဝႃႈ မၼ်းပဵၼ်သီလဝိသုတ်ႉထိ။ ပေႃးသီလဢတုၼႆၵေႃႈ မၼ်းမိူၼ်ၼင်ႇႁဝ်းဝႃႈ ၵူၼ်းႁဝ်းတႄႉၵေႃႈ မၼ်းၵမ်ၶႅၼ်ႇတၢၼ်ႇႁိုဝ်ၵေႃႈ မၼ်းယင်းပႆႇၶိုတ်းဝူဝ်းၵႂၢႆးၶိုၼ်းၼၼ်ႉၼႃႇ။ ဝူဝ်းၵႂၢႆးၵေႃႈၼိုင်ႈ မေႃၵိၼ်ၼိူဝ်ႉၵိၼ်ပႃ ၵိၼ်ယိူဝ်ႈၵိၼ်ယႃႈၵူၺ်း ပေႃးတေဢဝ်သိၼ်တႄႉ။ သွင်မႃးၼႆႉ ဝူဝ်းၵႂၢႆး မၼ်းမေႃလၵ်ႉပိူၼ်ႈ။ သၢမ်မႃးၼႆႉ ဝူဝ်းၵႂၢႆး မၼ်းမေႃလဵၼ်ႈၸူႉၽူဝ်မေးပိူၼ်ႈ၊ ၼိုင်ႈပီၵေႃႈ မီးပွၵ်ႈၼိုင်ႈသွင်ပွၵ်ႈၵူၺ်း ၼႂ်းၵႃႇမၵုင်ႇၼၼ်ႉ။ သီႇမႃးၼႆႉ ဝူဝ်းၵႂၢႆးၼႆႉ ဢမ်ႇမေႃပႅတ်ႉမေႃလႅၼ်ပိူၼ်ႈ။ ႁႃႈမႃး ဝူဝ်းၵႂၢႆး ဢမ်ႇမေႃၵိၼ်လဝ်ႈ ဢမ်ႇမေႃၵိၼ်ယႃႈ။ ၼႆႉႁဝ်းဝႃႈ သီလပတုပတၢၼ်ႇ ဢၼ်ဝႃႈၼၼ်ႉ ၵူၼ်းႁဝ်းၼႆႉ မၼ်းၵၢၼ်ႉသိၼ်ဝူဝ်းသိၼ်ၵႂၢႆး ဢၼ်ဝႃႈၼၼ်ႉ ၸင်ႇဝႃႈ သီလပတုပတၢၼ်ႇ။ တီႈတႄႉတႄႉမၼ်းၵေႃႈ ငဝ်ႈမၼ်းၵေႃႈ ပဵၼ်ဢတ်ႉတတူဝ်လဵဝ်ၼၼ်ႉၼႃႇ။ ၸွင်ႇတေဝႃႈ ဢၼ်ႁဝ်းႁၵ်ႉလုၵ်ႈႁၵ်ႉလၢင်း ႁၵ်ႉႁေႃႁၵ်ႉႁိူၼ်း ႁၵ်ႉငိုၼ်းႁၵ်ႉၶမ်း ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉႁၵ်ႉၶိူဝ်းႁဝ်းၼၼ်ႉ ႁဝ်းလႅၼ်ႁဝ်းပဵၼ်ၼင်ႇၵဝ်ႇ။ ႁဝ်းဝႃႈ ႁဝ်းမႃးၸဵၼ်းၸႃးဝူၼ်ႉတူၺ်းလီလီ။ မိူဝ်ႈႁဝ်းဢမ်ႇပႆႇႁၼ်ၸဵပ်း မိူဝ်ႈႁဝ်းဢမ်ႇပႆႇႁၼ်တုၵ်ႉၶ မိူဝ်ႈႁဝ်းယင်းဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၼႆၵေႃႈ မၼ်းတိုၼ်းမီးဢႃႈ သႂ်ႇဢၼ်တီႈႁဝ်းၽူင်ႉၵႂႃႇ လွင်ႈႁေႃလွင်ႈႁိူၼ်း လွင်ႈလုၵ်ႈလွင်ႈလၢၼ် မၼ်းတိုၼ်းမီး လွင်ႈၽူဝ်လွင်ႈမေးၼႆႉ မၼ်းတိုၼ်းမီး။ ၼႆႉႁဝ်းသမ်ႉဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉတူၺ်းလီလီ။ ပေႃးႁဝ်းၵႂႃႇဝူၼ်ႉလွင်ႈၽူဝ်လႄႈသင် လွင်ႈမေးလႄႈသင် တင်ႈတႄႇငဝ်ႈႁူဝ်ႁၢၵ်ႈမၼ်း ဢၼ်ႁဝ်းဢဝ်ၽူဝ်ဢဝ်မေးၼၼ်ႉ ၵွပ်ႈပိူဝ်ႈဝႃႈ ၵူၼ်းယိင်း ပေႃးတေဢဝ်ၽူဝ်ၵေႃႈ ၵွပ်ႈပိူဝ်ႈဝႃႈ ၵူၼ်းယိင်းႁင်းၵူၺ်းၼႆႉ တေႁဵတ်းတေသၢင်ႈၵေႃႈဢမ်ႇလႆႈ တေလႆႈဢဝ်ၵူၼ်းပိုင်ႈဢိင် တႃႇတေလဵင်ႉလူလုမ်းလႃးႁဝ်း။ မိူၼ်ၼင်ႇႁဝ်းပဵၼ်ၵူၼ်းၸၢႆးၵေႃႈ ၼင်ႇၼၼ်ၼင်ႇၵဝ်ႇ၊ ႁဝ်းဢဝ်မေးၼႆၵေႃႈ ႁဝ်းႁဵတ်းႁႃမႃးလႆႈၼႆၵေႃႈ ႁဝ်းလူဝ်ႇမီးၵူၼ်းၵဵပ်းၵူၼ်းႁွမ်ပၼ်ႁဝ်း၊ လူဝ်ႇႁဵတ်းၶဝ်ႈႁဵတ်းၽၵ်းႁဵတ်းယိူဝ်ႈပၼ်ႁဝ်းၵိၼ်၊ ထိုင်ၵၢင်ၶမ်ႈၵၢင်ၶိုၼ်းမႃးၵေႃႈ တေလႆႈၼွၼ်းၵွတ်ႇၶဝ်။ ဢၼ်ၼႆႉ ႁဝ်းဝူၼ်ႉၸိူင်ႉၼႆၵေႃႈ ၼင်ႇၵဝ်ႇ ႁဝ်းလႆႈမီး ပေႃးႁဝ်းဢဝ်မႃးလႄႈ သမ်ႉလိူဝ်ၵႂၢမ်းဝႃႈယၢပ်ႇ၊ ဢဝ်ၽူဝ်သမ်ႉပေႃႈ ၽူဝ်ၼႆႉ မေႃလႃႇ မေႃပွင်ႉ မေႃထုပ်ႉ မေႃပေႃႉ မေႃတီ။ ပေႃးႁဝ်းႁူႉဝႃႈ မၼ်းမေႃၸိူင်ႉၼၼ်တႄႉ ႁဝ်းဢမ်ႇဢဝ်ယဝ်ႉဢႃႈ၊ ၽႂ်ၵေႃႈဢမ်ႇဢဝ်ဢႃႈ။ ႁဝ်းမီးမေးၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပေႃးႁဝ်းမီးမေးမႃး ႁဝ်းထၢင်ႇဝႃႈ တေပဵၼ် ယူႇႁေႃယူႇႁိူၼ်း ပတ်းပူဝ်လုမ်းလႃး လဵင်ႉလုၵ်ႈလဵင်ႉလၢင်း ႁဵတ်းၶဝ်ႈႁဵတ်းၽၵ်းပၼ်ႁဝ်း၊ မိူဝ်ႈဢၼ်ႁဝ်းႁဵတ်းၵၢၼ်ႁိူဝ်ႉမွႆႈမႃးၼၼ်ႉ တေလႆႈမီးၵူၼ်းလုမ်းလႃးႁဝ်းလႄႈ ႁဝ်းၸင်ႇတေဢဝ်။ ၶမ်ႈမႃးၵေႃႈ ႁဝ်းတေလႆႈၼွၼ်းၵွတ်ႇၼၼ်ႉ ႁဝ်းၸင်ႇတေဢဝ်ဝႆႉၼင်ႇၵဝ်ႇ။ ပေႃးႁဝ်းဢဝ်မႃးၼႆ သမ်ႉလိူဝ်ၵႂၢမ်း ၵႂႃႇလဵၼ်ႈၽၢႆႉလဵၼ်ႈတႅဝ်ႇ ၵႂႃႇၶဝ်ႈပွႆးၶဝ်ႈလၢမ်း လဵၼ်ႈၵေႃႉႁၢင်ႉၵေႃႉသၢဝ် ထိုင်ၶိင်ႇပွၵ်ႈၵေႃႈဢမ်ႇပွၵ်ႈ ထိုင်ၶိင်ႇယူႇႁိူၼ်းၵေႃႈဢမ်ႇယူႇ ႁေႃႁိူၼ်းၵေႃႈဢမ်ႇမေႃပတ်းမေႃၽဵဝ်ႈ ဢမ်ႇမေႃလုမ်းလႃး ဢမ်ႇမေႃသၵ်ႉသိူဝ်ႈသၵ်ႉၽႃႈသၵ်ႉၶူဝ်း ၸႂ်လီဝႃႈၼႃႇ။ ပေႃးဝႃႈမၼ်းပဵၼ်ၸိူင်ႉၼၼ်ၸိုင်ၼႆႉ ႁဝ်းၵေႃႈဢမ်ႇဢဝ်ၼင်ႇၵဝ်ႇ။ ပေႃးႁဝ်းထၢင်ႇဝႃႈ မၼ်းတေပဵၼ်ၸိူင်ႉၼၼ် မိူၼ်ၼင်ႇႁဝ်းမီးလုၵ်ႈမီးလၢင်းၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးမီးလုၵ်ႈမႃးၼႆႉ ႁဝ်းၵေႃႈဝူၼ်ႉဝႃႈ မိူဝ်ႈထဝ်ႈမိူဝ်ႈၵႄႇ မိူဝ်ႈဢၼ်ဢမ်ႇမီးၽႂ်လဵင်ႉလူလုမ်းလႃးမႃး တီႈၵႄႇသုတ်းမၼ်းၵေႃႈ ၶဝ်ၵေႃႈ တေၸၢင်ႈလုမ်းလႃးႁဝ်းယူႇ။ ပေႃးႁဝ်းထဝ်ႈႁဝ်းၵႄႇမႃး ႁဝ်းဢမ်ႇၸၢင်ႈႁဵတ်းၸၢင်ႈႁႃၵေႃႈ ၶဝ်ၵေႃႈၸၢင်ႈႁဵတ်းၸၢင်ႈႁႃ ပၼ်ငိုၼ်းႁဝ်း ၵႂႃႇႁႃမေႃယႃ လႄႈသင် ၵႂႃႇသူင်ႇႁဝ်းလႄႈသင် ႁဝ်းၵေႃႈထၢင်ႇၸိူင်ႉၼၼ်ၼႃႇ ႁဝ်းၸင်ႇတေမီးဢဝ်လုၵ်ႈၼႆႉ။ ၵေႃႈၼႆ ပေႃးႁဝ်းမႃးၸဵၼ်းၸႃးတူၺ်းလီလီၼႆႉ မီးလုၵ်ႈထွမ်ႇၵမ်းၵေႃႈ တေလႆႈဝႃႈတုၵ်ႉၶယူႇ။ မီးလုၵ်ႈလိူဝ်ၵမ်းၵေႃႈ ၶႅၼ်းဝႃႈတုၵ်ႉၶ။ မီးလုၵ်ႈထွမ်ႇၵမ်းၼႆႉ ဝႃႈတုၵ်ႉၶၸိူင်ႉၼင်ႇႁိုဝ် မိူဝ်ႈဢၼ်ၶဝ်ႁဵၼ်းလိၵ်ႈၵတ်ႉၶႅၼ်ႇ ႁဝ်းၵေႃႈ ၵႃႈမီးၵႃႈၶေႃႉ မီးႁႆႈမီးၼႃးၵေႃႈၶၢႆ ငိုၼ်းၶမ်းဢၼ်လႂ်မၼ်းလႆႈငၢႆႈ ၽိတ်းဢမ်ႇႁူႉထုၵ်ႇဢမ်ႇႁူႉ လေႃးၽလူဝ်ႇလႆႈၵႄႈ ၵွပ်ႈပိူဝ်ႈဝႃႈ သူပ်းတူဝ်ၸဝ်ႈၵဝ်ႇၵေႃႉလဵဝ်ၼႆႉ မၼ်းဢမ်ႇပေႃးလူး မၼ်းတေလႆႈလဵင်ႉလၢႆသူပ်းလၢႆပၢၵ်ႇ လေႃးၽၶႂ်ႈလႆႈ ပေႃးဢမ်ႇလႆႈမိူၼ်ၸႂ် မၼ်းပဵၼ်တေႃးသ ပေႃးပဵၼ်တေႃးသၵေႃႈ ပဵၼ်မေႃးႁမႃႇၼ တပ်ႉသိင်ႇဢမ်ႇႁူႉ ၽိတ်းၵေႃႈဢမ်ႇႁူႉ ထုၵ်ႇၵေႃႈဢမ်ႇႁူႉ ပေႃးလႆႈငိုၼ်းမႃးလဵင်ႉလုၵ်ႈလဵင်ႉလၢင်း လဵင်ႉႁေႃလဵင်ႉႁိူၼ်းၵေႃႈယဝ်ႉ ဢၼ်ၽိတ်းဢၼ် ၼႃႈလုၵ်ႈၼႃႈလၢႆးၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇၼေႃႈ။ မိူဝ်ႈလဵဝ်ၼႆႉ သူပ်းၼႆႉ တေဢိုပ်းဢဝ်ဢႃႈ ႁဝ်းၵေႃႈႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ ၵေႃႈၼႆ ပေႃးႁဵတ်းၼမ်ပဵၼ်ၼမ် ႁဝ်းၵိူတ်ႇမႃႇၼတိတ်ႉထိၼၼ်ႉ ဝႃႈၵဝ်ႁဵတ်းၵဝ်ၼၼ်ႉၼႆၵေႃႈ ၵေႃႈပေႃႇၵိူတ်ႇၶိုၼ်ႈမႃးၼၼ်ႉ။ ဢၼ်ၼႆႉ ပေႃးဝႃႈၺႃးလုၵ်ႈထွမ်ႇၵမ်း ၵေႃႈၼႆ ပေႃးႁဵၼ်းလိၵ်ႈႁဵၼ်းလၢႆး ပေႃးၸူပ်း မီးပိင်ႇၺႃႇတၢင်းႁူႉမႃးယဝ်ႉၼႆ ဢၼ်ထွမ်ႇၵမ်းဝႃႈၵမ်းငၢႆႈမႃးယဝ်ႉၼႆ သမ်ႉၵႂႃႇယူႇၵႆ သမ်ႉၵႂႃႇဢဝ်ၽူဝ်ဢဝ်မေးပႅတ်ႈၼႆ ႁဝ်းဢုတ်ႉသႃႇ လုမ်းလႃးတူၼ်ႈမႆႉတူၼ်ႈတွၵ်ႇ မၼ်းပေႃးသုၵ်းလီမႃးယဝ်ႉ ပိူၼ်ႈသမ်ႉဝိတ်းၵိၼ်ၼႆ ၼႆႉၵေႃႈတေလႆႈဝႃႈတုၵ်ႉၶယူႇ။ တီႈၽြႃးပဵၼ်ၸဝ်ႈဝႃႈဝႆႉၼႆႉ မၼ်းၽိတ်းၼၼ်ႉၼႃႇ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၵူၼ်းတီႈဢၼ်ႁၵ်ႉ ဢၼ်တီႈဝႃႈ ငၢႆႈထွမ်ႇငၢႆႈ သမ်ႉယူႇၵႆ ဢမ်ႇၼၼ်ၵေႃႈ ဢသၢၵ်ႈသမ်ႉပွတ်းလႄႈသင် ပေႃးထွမ်ႇၵမ်းပူၼ်ႉၵေႃႈ မၢင်ပွၵ်ႈၵေႃႈ သမ်ႉမီးသမ်ႉပွတ်း ဢသၢၵ်ႈပွတ်းယူႇယၢဝ်းလႆႈ ဢၼ်လႅတ်းပူၼ်ႉတီႈ သမ်ႉၵႂႃႇယူႇၵႆ သမ်ႉမႃးယူႇၸမ် ၼႆႉၵေႃႈပဵၼ်တုၵ်ႉၶ။ ၵေႃႈၼႆ ၵူၼ်းဝႃႈယၢပ်ႇလိူဝ်ၵမ်း ပဵၼ်ၸူၼ်ၼႂ်းႁိူၼ်းၼႆႉ ႁွင်ႉဝႃႈ ႁႆႈၵႂႃႇၵူႈၸိူဝ်ႉၵူႈလွင်ႈ ပေႃးဢမ်ႇလႆႈမႃး လႃႇလႃႇထႃႉထႃႉပွင်ႉပွင်ႉ ဝုပ်ႉဝုပ်ႉတီႉတီႉ ယွၼ်းလၢႆႈ ယွၼ်းၵေႃႈဢမ်ႇပၼ်ၵေႃႈလၵ်ႉ ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈၼႆႉ သမ်ႉၶႂ်ႈႁႂ်ႈၵႂႃႇ သမ်ႉဢမ်ႇၵႂႃႇ ၼႆႉၵေႃႈပဵၼ်တုၵ်ႉၶ။ ၼႆႉ ပေႃးႁဝ်းႁူႉတင်ႈတႄႇငဝ်ႈဝႃႈ ပေႃးႁဝ်းမီးလုၵ်ႈၸိူင်ႉၼႆ မီးလုၵ်ႈတီႈလိူဝ်ၵမ်း မီးလုၵ်ႈလႄႈတေပဵၼ်ၸိူင်ႉၼႆ မိူၼ်ၼင်ႇဢဵၼ်းဢၢၼ်းႁဝ်းဝၢင်းဝႆႉၼၼ်ႉၼႆၵေႃႈ ႁဝ်းဢမ်ႇၶႂ်ႈမီးဢႃႈ။ မီးၵေႃႈဢမ်ႇထုလႃႁႃႉဢႃႈ။ တေႃႈၼင်ႇမီးမႃးၵေႃႈ ၶဝ်ယင်းဢမ်ႇၸၢင်ႈတူၺ်း ဢမ်ႇၸၢင်ႈၸွႆႈႁဝ်း။ ထၢင်ႇဝႃႈတေမႃးၸွႆႈမႃးတူၺ်းႁဝ်း သမ်ႉလႆႈတူၺ်းၶဝ်ထၢင်ႇၵိူၼ်းၼႆ သင်ဝႃႈတင်ႈတႄႇငဝ်ႈႁဝ်းႁူႉဝႃႈ မၼ်းပဵၼ်ၸိူင်ႉၼၼ်ၸိုင်ၼႆ ႁဝ်းၵေႃႈဢမ်ႇၶႂ်ႈမီးဢဝ်။ ၵမ်းလိုၼ်းသုတ်းမႃးၼႆႉ ၵွပ်ႈပိူဝ်ႈသင်လႄႈ မီးလႃႈ၊ ၵွပ်ႈပိူဝ်ႈဝႃႈ မၼ်းႁၵ်ႉတူဝ်မၼ်းတူၺ်းၼင်ႇၵဝ်ႇ။ ဢၼ်ၼႆႉ ႁဝ်းသမ်ႉၶိုၼ်းၸဵၼ်းၸႃးတူၺ်းလီလီ။ ၵွပ်ႈပိူဝ်ႈႁဝ်းႁၵ်ႉတူဝ်ႁဝ်းၼၼ်ႉ ႁဝ်းၵူဝ်ႁဝ်းတုၵ်ႉၶ။ ပေႃးထဝ်ႈပေႃးၵႄႇမႃး ဢမ်ႇမီးၽႂ်တူၺ်း လုၵ်ႈလၢၼ်ၵေႃႈဢမ်ႇမီး ၽူဝ်ၵေႃႈဢမ်ႇမီး မေးၵေႃႈဢမ်ႇမီး ဢမ်ႇမီးၵူၼ်းလုမ်းလႃး ပတ်းပူၼ်လုမ်းလႃးႁဝ်း ႁဝ်းၵေႃႈၸင်ႇတေမီး။ ၼႆႉ ၵမ်းလိုၼ်းသုတ်းမႃးၵေႃႈ တီႈတႄႉမၼ်းၵေႃႈ ႁဝ်းႁၵ်ႉတူဝ်ႁဝ်းတီႈသုတ်းၼၼ်ႉၼႃႇ။ ဢၼ်ဝႃႈႁဝ်းႁၵ်ႉပိူၼ်ႈၼၼ်ႉ မၼ်းဢမ်ႇၸႂ်ႈ၊ တူဝ်ႁဝ်းၼႆႉ ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ။ ၶုၼ်ၶမ်းၽြႃးပဵၼ်ၸဝ်ႈ ၸင်ႇတေဝႃႈ ဢၼ်ႁၵ်ႉၼႃႇလိူဝ်ပိူၼ်ႈၼၼ်ႉၼႆႉ ပဵၼ်တူဝ်ၵဝ်ၵမ်းလဵဝ်။ မိူၼ်ၼင်ႇၶေႃႈတႅၵ်ႈမၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း မီးၶုၼ်ႁေႃၶမ်း ပသေၼ်တိၵုသလမင်းၼၼ်ႉ မႃးထၢမ်ၼၢင်းမၼ်း ထၢမ်ၼၢင်းမေးမၼ်းၼၼ်ႉၼႃႇ။ ၼၢင်းမေးႁဝ်းပဵၼ်ၼၢင်းမႃႇလိၵႃႇ ၸိုဝ်ႈၼၢင်းမႃႇလိၵႃႇ။ ၼၢင်း ဢၼ်ၼႂ်းလူၵ်ႈလေႃးၵၼႆႉ သူႁၵ်ႉၽႂ်လိူဝ်ပိူၼ်ႈ။ တီႈတႄႉမၼ်းၵေႃႈ ၶႂ်ႈႁႂ်ႈမေးမၼ်းဝႃႈ ႁၵ်ႉၸဝ်ႈႁဝ်းလိူဝ်ပိူၼ်ႈ ၼႆၼင်ႇၵဝ်ႇ။ ၵူၺ်းၵႃႈ ၼၢင်းမႃႇလိၵႃႇ သမ်ႉပဵၼ်ၵူၼ်းမီးပိင်ႇၺႃႇ ၶႃႈႁၵ်ႉတူဝ်ၶႃႈလိူဝ်ပိူၼ်ႈ။ မၼ်းၵေႃႈၸႂ်လမ်ဢႃႈၼႃႇ။ ၵဝ် မၼ်းယူႇၼႂ်းဝၢၼ်ႈၼွၵ်ႈဝၢၼ်ႈၼႃး ၵဝ်ၵေႃႈဢဝ်မၼ်းမႃး ႁႂ်ႈၶိုၼ်ႈၸၼ်ႉတေဝီႇပၼ်မၼ်းၼႆ။ ၵဝ်ထၢင်ႇဝႃႈ တေလႆႈယိၼ်းဝႃႈ မၼ်းႁၵ်ႉၵဝ်လိူဝ်ပိူၼ်ႈၼႃႇ၊ သမ်ႉဝႃႈ မၼ်းႁၵ်ႉတူဝ်မၼ်းလိူဝ်ပိူၼ်ႈၼႆ။ မၼ်းၵေႃႈမီးၵႂၢမ်းလင်လေးသူင်သႆ ၶဝ်ႈၵႂႃႇဝႆႈသႃၽြႃးပဵၼ်ၸဝ်ႈၼၼ်ႉ။ ၽြႃးပဵၼ်ၸဝ်ႈၶႃႈ ၶႃႈၵၢၼ်ၵဵပ်းမၼ်းမႃးတီႈဝၢၼ်ႈၼွၵ်ႈဝၢၼ်ႈၼႃး ႁႂ်ႈမႃးလဵင်ႉလူလုမ်းလႃး ၶိုၼ်ႈၸၼ်ႉမၼ်းပဵၼ်မႁႃႇတေဝီႇ။ မၼ်းသမ်ႉဝႃႈ မၼ်းႁၵ်ႉတူဝ်မၼ်းလိူဝ်ပိူၼ်ႈၼႆ၊ မၼ်းပေႃးဢမ်ႇဝႃႈ မၼ်းႁၵ်ႉၶႃႈသေဢိတ်းၼႆ။ ၽြႃးပဵၼ်ၸဝ်ႈႁဝ်း ၵႄႈလိတ်ႈပၼ်ၽွင်ႈ။ ၸႂ်ႈဢိူဝ်ႈ ၼႆဝႃႈ ၶုၼ်ႁေႃၶမ်းဢိူၺ်း ဢၼ်တီႈၼၢင်းမႃႇလိၵႃႇဝႃႈဝႆႉဝႃႈ ႁၵ်ႉတူဝ်မၼ်းတီႈသုတ်းၼႆႉ ၸႂ်ႈယဝ်ႉ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းဢႃႈ။ ပုင်ႇတႅၵ်ႈမၼ်းပဵၼ်ႁိုဝ်ၼႆ ပေႃးယူႇယူႇ ၽႅၼ်ႇလိၼ်သၼ်ႇမႃးၼႆႉ ဢၼ်ၼၼ်ႉ တီႈႁဝ်းယၢမ်ႈၺႃး ထူပ်းၺႃးၵၼ်မႃး မိူဝ်ႈပူၼ်ႉမႃး 4-5-6 ပီၼႆႉ ၵူၼ်းယူႇႁိူၼ်းသုင် ႁႃႈႁူၵ်းၸၼ်ႉၼႆႉၼႆႉ လႅၼ်ႈလူင်းမူတ်းဢႃႈ ၽႂ်ဢမ်ႇႁတ်းယူႇသေၵေႃႉၼႃႇ မႃးယူႇၵၢင်ပၢင်ႇ ၼႆႉ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆႉ ပေႃးၽႅၼ်ႇလိၼ်သၼ်ႇမႃး ၾႆးမႆႈမႃး လူမ်းႁႅင်းမႃးၼႆသင်ၼႆႉ ၵိုင်ႉၵၢင်ႉဢႃႈလႄႈ ၾႆးမႆႈမႃးၼႆႉ ႁဝ်းဝႃႈ ၾႆးမႆႈႁိူၼ်းယဝ်ႉၼႆႉ ႁဝ်းတေဢဝ်တူဝ်ႁဝ်းလွတ်ႈၵွၼ်ႇဢႃႈ။ ႁဝ်းဢမ်ႇၶုၵ်းၸႂ်လႆႈၽႂ် ဢဝ်ဝႃႈမေးၵဝ်ဝႃႈ လုၵ်ႈၵဝ်မီးၼၼ်ႉၼႆႉ ဢမ်ႇပႆႇၶုၵ်းၸႂ်လႆႈတိူဝ်ႉ ပွၵ်ႈမႃးဢမ်ႇတၢင်ႇ။ ၵေႃႈၼႆ ပေႃးလႆႈသတိမႃးယဝ်ႉ ၸင်ႇတေၶုၵ်းၸႂ်လႆႈဝႃႈ ဢေႃႈ လုၵ်ႈၵဝ်ယူႇတၢင်းၼႆႈ မေးၵဝ်ယူႇတၢင်းၼႆႈ ၽူဝ်ၵဝ်ယူႇတၢင်းၼႆႈ။ ဢၼ်ၼႆႉႁဝ်းဝႃႈ ပုင်ႇတႅၵ်ႈမၼ်း တီႈမၼ်းပဵၼ်သဵတ်ႈၸႃႇၵၼ်။ ဢၼ်ၼႆႉၸင်ႇတေဝႃႈ မၼ်းၵေႃႈမိူၼ်ၼင်ႇၼၼ်။ ၶုၼ်ႁေႃၶမ်း ၸႂ်ႈဢမ်ႇၸႂ်ႈ၊ မႂ်းၵေႃႈႁၵ်ႉတူဝ်မႂ်းလိူဝ်ပိူၼ်ႈ၊ ဢၼ်ဝႃႈမႂ်းႁၵ်ႉပိူၼ်ႈၼႆႉ မၼ်းၵေႃႈဢမ်ႇပႆႇၸႂ်ႈတိူဝ်ႉ။ ဢၼ်မႂ်းႁၵ်ႉၼႃႇလိူဝ်ပိူၼ်ႈၼႆႉၵေႃႈ ပဵၼ်တူဝ်မႂ်းၼၼ်ႉၼႃႇ၊ မၢၼ်ႇတႄႉၸႂ်ႈတႄႉယူႇ။ ႁဝ်းၼႆႉႁၵ်ႉတူဝ်ႁဝ်းလိူဝ်ပိူၼ်ႈ။ ၸွင်ႇတေဝႃႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ဝိပသ်သၼႃႇၺၢၼ်ႇ ၺၢၼ်ႇႁၼ်ႁူႉဢၼ်တႄႉ သၽေႃးဢၼ်တႄႉ တီႈမၼ်းပေႃႇၵိူတ်ႇၶိုၼ်ႈၼႆႉ ၵၢၼ်တီႈဢၼ်ႁဝ်းႁဵတ်းယူႇၼႆႉၼႆၵေႃႈ ဢမ်ႇၸႂ်ႈဝႃႈႁဵတ်းၽိူဝ်ႇပိူၼ်ႈ၊ ႁဝ်းႁဵတ်းၵေႃႈ ႁဝ်းၵေႃႈဢမ်ႇၸၢင်ႈပၼ်ပိူၼ်ႈလႆႈ၊ ပိူၼ်ႈၵေႃႈဢမ်ႇၸၢင်ႈပၼ်ႁဝ်းလႆႈ။ ႁဝ်းႁဵတ်းၼမ်ၵေႃႈ ႁဝ်းၵေႃႈလႆႈၼမ်၊ ႁဝ်းႁဵတ်းၵႄႇၵေႃႈလႆႈၵႄႇ။ ၼႆႉမၼ်းပဵၼ်ၵၢၼ်သုၼ်ႇတူဝ်ႁဝ်း။ ၵၢၼ်တီႈဢၼ်မၼ်းယဝ်ႉ ဢီႈပွၵ်ႈ လွင်ႈလုၵ်ႈ လွင်ႈလၢင်း လွင်ႈႁေႃ လွင်ႈႁိူၼ်း လွင်ႈငိုၼ်း လွင်ႈၶမ်း လွင်ႈႁဵတ်း လွင်ႈသၢင်ႈၼၼ်ႉ တင်ႈတႄႇႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉၵေႃႈ ဢမ်ႇပႆႇယဝ်ႉ။ မၼ်းတိုၼ်းဢမ်ႇယဝ်ႉ ဢီႈပွၵ်ႈၼၼ်ႉၼႃႇ။ တေႃႇၼႆႉထိုင်တၢႆၵေႃႈ ဢမ်ႇပႆႇယဝ်ႉတိူဝ်ႉ။ တေတၢႆၵေႃႈ ပေႃးတေဢမ်ႇတၼ်းတၢႆယဝ်ႉ ပေႃးတေဢဝ်ဝႃႈ ၸွင်ႇတေဝႃႈ ၵၢၼ်တီႈဢၼ်ႁဝ်းမႃးၼင်ႈ ယၵ်ႉတူၺ်းၼၼ်ႉၼႆႉ ယၵ်ႉတူၺ်းဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်ၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်ဢႃႈ။ ပေႃးမိူဝ်ႈမၼ်းၸဵပ်းမႃး မိူဝ်ႈမၼ်းတုၵ်ႉၶၶၢၼ်ၸႂ် ပေႃႇၵိူတ်ႇၶိုၼ်ႈမႃး မၼ်းဢမ်ႇၶုၵ်းၸႂ်လႆႈၽႂ်ဢႃႈ။ မီးငိုၼ်းၼမ်တၢၼ်ႇႁိုဝ်ၵေႃႈ တိုၼ်းဢမ်ႇသေလၢႆဢႃႈ။ မီးမေးႁၢင်ႈလီတၢၼ်ႇႁိုဝ်ၵေႃႈ တိုၼ်းဢမ်ႇသေလၢႆဢႃႈ။ မီးၽူဝ်ႁၢင်ႈလီတၢၼ်ႇႁိုဝ်ၵေႃႈ တိုၼ်းဢမ်ႇသေလၢႆဢႃႈ။ မီးလုၵ်ႈဝႃႈ ယၢပ်ႇထွမ်ႇၵႂၢမ်းတၢၼ်ႇႁိုဝ်ၼႆၵေႃႈ တိုၼ်းဢမ်ႇသေလၢႆဢႃႈ။ မၼ်းတိုၼ်းဢမ်ႇၶႂ်ႈလႆႈလီဢိတ်းဢႃႈ။ ဢၼ်ၼၼ်ႉ မၼ်းႁူႉၵမ်းလဵဝ်ဝႃႈ မၼ်းႁၵ်ႉတူဝ်မၼ်းလိူဝ်ပိူၼ်ႈ၊ မၼ်းႁူႉလႆႈၵႃႈၼၼ်ႉၼႃႇ။ ၸွင်ႇတေဝႃႈ မႁႃႇသဵတ်ႈၸႃႇဢၼ်တႄႉၼၼ်ႉ။ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းဝူၼ်ႉတူၺ်းလီလီ မိူဝ်ႈဢၼ်ႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ဢၼ်တီႈႁဝ်းၸႂ်တိတ်း ၸႂ်ႁွႆး ၸႂ်ၸပ်းယူႇၼၼ်ႉ မၼ်းၵႂႃႇၸပ်းလွင်ႈပိူၼ်ႈလွၼ်ႉလွၼ်ႉ၊ မၼ်းၵႂႃႇၸပ်းလွင်ႈဢတ်ႉတလွၼ်ႉလွၼ်ႉ၊ ဢတ်ႉတတၢင်းၼွၵ်ႈလွၼ်ႉလွၼ်ႉ။ ၸွင်ႇတေဝႃႈ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ၶိုဝ်းႁႃဢတ်ႉတၵဝ်ၶိုဝ်းႁၼ်ၼၼ်ႉၼႃႇ။ ဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်။ တီႈဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ မၼ်းၵေႃႈသမ်ႉဢမ်ႇၵိူဝ်းလီလႆႈ၊ မၼ်းၵေႃႈဢမ်ႇပိုင်ႈဢိင်လႆႈၼင်ႇၵဝ်ႇ။ သမ်ႉတေလႆႈႁႃၶူးလၢႆး တႃႇတေဢွၵ်ႇပူၼ်ႉမၼ်းထႅင်ႈၵမ်းၼိုင်ႈ။ ၸွင်ႇတေဝႃႈ ၵၢၼ်ႁႃတူဝ်ၸႂ်ၸဝ်ႈၵဝ်ႇၼႆႉ မၼ်းပဵၼ်ၵၢၼ်တီႈဢၼ်လမ်ႇလွင်ႈတႄႉတႄႉ။ ပေႃးႁဝ်းဢမ်ႇမႃးၽိုၵ်းဝႆႉၼႆၸိုင်ၼႆ ပေႃးၶိင်ႇမိူဝ်ႈႁဝ်းပဵၼ်ၶႆႈပဵၼ်ၼၢဝ် မိူဝ်ႈႁဝ်းၸမ်တေတၢႆမႃးၼႆ ၼၼ်ႉၼႃႇ ႁဝ်းတေႁူႉ။ ပေႃးႁဝ်းယိူၼ်ႉလႆႈတၢၼ်ႇႁိုဝ်ၵေႃႈ ၶႅၼ်းလီၼၼ်ႉၼႃႇ။ ပေႃးႁဝ်းဢမ်ႇယိူၼ်ႉလႆႈၼႆ ၸဵပ်းမႃး ၶၢၼ်ၸႂ်မႃးၼႆ ႁဝ်းတေၼႄ ၵမ်းၼႆႉ လုၵ်ႈၵဝ်ၵေႃႈဢမ်ႇမႃးတူၺ်းၵဝ်၊ လၢၼ်ၵဝ်ၵေႃႈဢမ်ႇမႃးတူၺ်းၵဝ်၊ ၽူဝ်ၵဝ်ၵေႃႈဢမ်ႇတူၺ်းၵဝ်၊ မေးၵဝ်ၵေႃႈဢမ်ႇတူၺ်းၵဝ်။ ၵဝ်ပေႃးတုၵ်ႉၶၶၢၼ်ၸႂ် ပေႃးတၢၼ်ႇၼႆႉ မီးသင်ၵေႃႈပၼ်ၶဝ် ၸႅၵ်ႇၶဝ်မူတ်းမူတ်း၊ ထိုင်တီႈၵဝ်ပဵၼ်မႃးၼႆႉ ၵေႃႉလႂ်ၵေႃႈဢမ်ႇမႃးၸမ်ၵဝ်၊ ႁဝ်းတေမီးၼႂ်းၸႂ်မႃး။ ၵူၺ်းၵႃႈ မိူဝ်ႈႁဝ်းယင်းတိုၵ်ႉပဵၼ်ၵူၼ်းယူႇ၊ မိူဝ်ႈႁဝ်းယင်းတိုၵ်ႉမၢၵ်ႈမီးလီပဵၼ်ယူႇၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵတႄႉ ၵူၼ်းတီႈဢၼ်ထွမ်ႇၵႂၢမ်းဝႃႈၵႂၢမ်း ဝႃႈငၢႆႈထွမ်ႇငၢႆႈ တီႈႁဵတ်းလႆႈႁႃလႆႈပွင်ပဵၼ်ၼၼ်ႉၼႆႉ ႁဝ်းၵေႃႈသမ်ႉပၼ်ၵႄႇ။ တီႈဢၼ်ဝႃႈယၢပ်ႇလိူဝ်ၵႂၢမ်း သမ်ႉပဵၼ်တီႈဢၼ်ႁဝ်းႁၵ်ႉ မီးၵႃႈႁိုဝ်ၵေႃႈ ႁဝ်းဢမ်ႇသေလၢႆ ႁဝ်းပၼ်တိၵ်းတိၵ်း။ ၵေႃႈၼႆ ပေႃးထိုင်ၶိင်ႇမိူဝ်ႈႁဝ်းပဵၼ်မႃးၼႆ ၶဝ်တေၼိင်ႈၵၼ်ၼႃႇ လုၵ်ႈလၢင်းၵေႃႈ မိူဝ်ႈမၼ်းယင်းတိုၵ်ႉမီးငိုၼ်းမီးၶမ်းၼႆႉ မၼ်းယင်းဢမ်ႇၸႅၵ်ႇၽဵင်မႃးၵေႃႈ ၵဝ်လႆႈၶႃႈၼႆႉၼႆႉ မိူဝ်ႈလႆႈၼမ်လိူဝ်ၵဝ် ဢမ်ႇလူဝ်ႇၵႂႃႇတူၺ်းဢႃႈ ၵေႃႉလႂ်လႆႈၼမ်လိူဝ်ပိူၼ်ႈ ၵေႃႉၼၼ်ႉၼႃႇ ထုၵ်ႇလီၵႂႃႇတူၺ်း။ ႁဵတ်းၵႂႃႇႁဵတ်းမႃး ပီႈၼွင်ႉၵၼ်ၵေႃႈ ဢမ်ႇၸၢင်ႈၸမ်ၵၼ်ၼႃႇ။ ႁဝ်းႁၵ်ႉၶဝ် သမ်ႉၵၢႆပဵၼ်ႁဝ်းၸင်းၵၼ်ၼင်ႇၵဝ်ႇ။ ႁဝ်းဝႃႈ ပေႃးႁဝ်းတေပိုင်ႈဢိင်လိူဝ်သေလုၵ်ႈလၢင်းႁဝ်း မၼ်းၵေႃႈဢမ်ႇၶိုၼ်းလီလႆႈၼင်ႇၵဝ်ႇ။ ၵမ်းၼႆႉ ႁဝ်းတေပိုင်ႈဢိင်လွင်ႈငိုၼ်းၶမ်း ႁဝ်းဝႃႈႁဝ်းမီးငိုၼ်းၶမ်းၼမ် ပဵၼ်ယေႃးၵႃႇသင်ၵေႃႈ ပိူၼ်ႈတိုၼ်းႁၢႆဢႃႈ လူဝ်ႇမီးငိုၼ်းၵူၺ်းၼႆတႄႉၵေႃႈ မၼ်းၵေႃႈမီးယူႇၼႃႇ ၵႃႈပၢၼ်ၽွင်းယၢမ်းလဵဝ် ယေႃးၵႃႇဢၼ်မေႃႁၢႆၵေႃႈ ယႃတၢၼ်ႇႁိုဝ်ၵေႃႈ မၼ်းဢမ်ႇႁၢႆၵေႃႈမီးလူး။ ၼႆႉ ႁဝ်းမီးငိုၼ်းၶမ်းၼမ်တၢၼ်ႇႁိုဝ်ၼႆၵေႃႈ ႁဝ်းၵေႃႈသမ်ႉယႃတူဝ်ႁဝ်းလႆႈၼင်ႇၵဝ်ႇ မၼ်းၵေႃႈဢမ်ႇၸွႆႈႁဝ်းလႆႈသဵင်ႈသဵင်ႈၼင်ႇၵဝ်ႇ။ ႁဝ်းမီးၽူဝ်လီမေးလီၵေႃႈ ပေႃးႁဝ်းတၢႆဢွၼ်တၢင်းၼႆၵေႃႈ ပိူၼ်ႈၵေႃႈသမ်ႉတေဢဝ်ၵေႃႉမႂ်ႇၵူၺ်းၼင်ႇၵဝ်ႇ။ ပေႃးပိူၼ်ႈတၢႆၼႆၵေႃႈ ႁဝ်းၵေႃႈသမ်ႉတေဢဝ်ၵေႃႉမႂ်ႇၵူၺ်းၼင်ႇၵဝ်ႇ။ ၶွင်တီႈဢၼ်ႁဝ်းမီးဝႆႉၼႆၵေႃႈ သမ်ႉတေတူၵ်းပဵၼ်ၶွင်ပိူၼ်ႈဝႆႉၼင်ႇၵဝ်ႇ။ ၼႆႉႁဝ်းသမ်ႉၶိုၼ်းဢဝ်ၺၢၼ်ႇပိင်ႇၺႃႇႁဝ်း ၸဵၼ်းၸႃးပူၼ်ႉတူၺ်းလီလီ ၸႂ်ႈႁႃႉဢမ်ႇၸႂ်ႈ သဵတ်ႈၸႃႇႁႃႉဢမ်ႇသဵတ်ႈၸႃႇ မၢၼ်ႇႁႃႉဢမ်ႇမၢၼ်ႇ မႅၼ်ႈႁႃႉဢမ်ႇမႅၼ်ႈ။ ၸွင်ႇတေဝႃႈ မၼ်းမီးဢၼ်လႂ်တီႈဢၼ်ႁဝ်း ၵိူဝ်းလီလႆႈတႄႉတႄႉ။ ၵမ်းၼႆႉ ပေႃးႁဝ်းၵႂႃႇၶုၵ်းၸႂ်လႆႈဝႃႈ လႆႈႁဵတ်းၵုသူဝ်ႇတင်းၼမ်လူးၼႆ ၵႂႃႇၶုၵ်းၸႂ်လႆႈၵုသူဝ်ႇ။ ပေႃးၵုသူဝ်ႇပဵၼ်ဢၼတ်ႉတၼႆၵေႃႈလီယူႇ၊ ႁဝ်းလူႇယဝ်ႉၵေႃႈယဝ်ႉ ပဵၼ်ၽွၼ်းလီတႃႇသႃႇသၼႃႇၵူၺ်း။ ဢၼ်လွင်ႈႁၢႆႉလွင်ႈလီၼၼ်ႉ ဢၼ်ၶဝ်ႁဵတ်းၼႆႉ မၼ်းပဵၼ်လွင်ႈၶဝ်။ ႁဝ်းလူႇယဝ်ႉၵေႃႈယဝ်ႉ ႁဝ်းလူႇပုၼ်ႈတႃႇတႃလီ ၵွပ်ႈပိူဝ်ႈဝႃႈမၼ်းယႃႇလႆႈလႃးလႃး ပေႃးဢမ်ႇလူႇ မိူၼ်ၼင်ႇ ဝတ်ႉဝႃးၽႃသိူဝ်ႇလႄႈသင် မိူၼ်ၼင်ႇၵူၼ်းတုၵ်ႉၶဢီႈသင်လႄႈသင် ၵွပ်ႈပိူဝ်ႈၶဝ်ဢိုပ်း ႁဝ်းၸင်ႇတေပၼ် ၼၼ်ႉၵေႃႈပဵၼ်တၢင်းလူႇၼင်ႇၵဝ်ႇ။ မၼ်းၸမ်ပဵၼ် မၼ်းဢယေးယႂ်ႇလမ်ႇလွင်ႈတႄႉတႄႉလႄႈ ၵႃႈၵႃႈတီႈလႂ်ၼၼ်ႉ ပေႃးႁဝ်းလူႇႁူႉၸၵ်းၽွၼ်းလီမၼ်းတႄႉၼႆၵေႃႈ ပဵၼ်ၵုသူဝ်ႇယူႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈဢမ်ႇပဵၼ်ၵုသူဝ်ႇ။ ၽြႃးပဵၼ်ၸဝ်ႈၵေႃႈဝႃႈယူႇ ၵမ်းလိုၼ်းသုတ်းမႃး ဢၵုသူဝ်ႇ တီႈဢၼ်ႁဝ်းလႆႈႁဵတ်းသင်ၵေႃႈယဝ်ႉ ယႃႇပေၵႂႃႇဝူၼ်ႉဝႃႈ ၵုသူဝ်ႇၵဝ်ႇ တီႈဢၼ်ႁဝ်းႁဵတ်းဝႆႉၼၼ်ႉၵေႃႈ ယႃႇပေလိုမ်းဝႃႈ။ ၵုသူဝ်ႇမႂ်ႇ ဢၼ်ယင်းပႆႇထိုင်ၼၼ်ႉ မိူဝ်ႈႁဝ်းယင်းမီးလၵ်ႉၶၼႃႇတဵမ်ထူၼ်ႈ မိူဝ်ႈႁဝ်းယင်းမီးၵမ်လင်းမီးႁႅင်းယူႇၼၼ်ႉၼႆႉ ၶတ်းၸႂ်ႁႂ်ႈမၼ်းလႆႈၼႆႉ။ ၵမ်းလိုၼ်းသုတ်းမႃး ၽြႃးပဵၼ်ၸဝ်ႈၵေႃႈ တိူၵ်ႈတိူၵ်ႈမၼ်း ႁဝ်းဢမ်ႇယိူၼ်ႉလႆႈၵေႃႈ ႁဝ်းႁႂ်ႈဝူၼ်ႉထိုင် တၢင်းလီ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉၼႃႇ။ တီႈၵႄႇသုတ်းမၼ်းၵေႃႈ မၼ်းတူၵ်းတီႈၸႃႉ၊ မၼ်းယင်းၸၢင်ႈမေႃၵႂႃႇပဵၼ်ၵူၼ်းလီၽီလီ ယင်းၸၢင်ႈမေႃၵႂႃႇထူပ်းၺႃးတြႃးလီယူႇၼင်ႇၵဝ်ႇၼၼ်ႉၼႃႇ။ ၽြႃးပဵၼ်ၸဝ်ႈ ပေႃးတိူၵ်ႈတိူၵ်ႈမၼ်းၵေႃႈ ၽြႃးပဵၼ်ၸဝ်ႈၵေႃႈ ယင်းႁေႃးယူႇၼင်ႇၵဝ်ႇ။ ၵူၺ်းၵႃႈၼႆႉ ႁဝ်းပဵၼ်တူဝ်ပဵၼ်မႃးယဝ်ႉ ႁူလီတႃလီယဝ်ႉၼႆၵေႃႈ ႁဝ်းၵေႃႈတေလႆႈၽိုၵ်းဝႆႉ ပုၼ်ႈတႃႇတူဝ်ႁဝ်း။ ၵေႃႈၼႆ ပေႃးႁဝ်းၶုၵ်းၸႂ်လႆႈၼႃးၼႆ ၼႃးၵဝ်ပႆႇယဝ်ႉ ႁိူၼ်းၵဝ်ပႆႇယဝ်ႉၼႆသင် ၼႃးၵဝ်ပႆႇယဝ်ႉၼႆ ပေႃးယူႇယူႇ ဢႃသူပ်းၵူင်ပႅတ်ႈ သမ်ႉၵႂႃႇပဵၼ်ၶဵတ်ႇပဵၼ်ပႃ ပဵၼ်ၼူၵ်ႉယၢင်းယူႇၸွမ်းၼႃး။ ၸႂ်သုတ်းထၢႆႉယူႇၼႆႉ မၼ်းလီၵူဝ်ၼႃႇ။ ၵေႃႈၼႆ ႁိူၼ်းၵဝ်ယင်းပႆႇယဝ်ႉၼႆ ယူႇယူႇၸႂ်ၶၢတ်ႇၵႂႃႇ သမ်ႉၵႂႃႇပဵၼ်ၸွၵ်းႁိူၼ်း ပဵၼ်တွၵ်ႉၵႄႇယူႇၸွမ်းႁိူၼ်း။ ၵမ်းၼႆႉ ၵဝ်တေဢမ်ႇၵႂႃႇၵိူတ်ႇတီႈလႂ် လိူဝ်သေတီႈလုၵ်ႈၵဝ်ဝႆႉ ၵဝ်တေၵႂႃႇၵိူတ်ႇ ၼႆ ပေႃးယူႇယူႇ ၸႂ်ႁဝ်းသမ်ႉၶၢတ်ႇ လုၵ်ႈႁဝ်းယင်းပႆႇမီးၽူဝ်တေႃႈလူး ဢမ်ႇပႆႇမီးမေးတေႃႈလူး။ သင်ဝႃႈမီးယဝ်ႉၼႆ တီႈဢၼ်မၼ်းၶဝ်ႈၵႂႃႇ ၼမ်ႉပေႃႈလႄႈၼမ်ႉမႄႈ မၼ်းၶဝ်ႈၵႂႃႇၸူႉတုမ်ၵၼ်ယဝ်ႉၼႆ ၼႂ်းၶၢဝ်းတၢင်း 3 ဝၼ်း ပေႃး 3 ဝၼ်းတိတ်းၵေႃႈတိတ်းဢႃႈ ပေႃးဢမ်ႇတိတ်းၵေႃႈၼဝ်ႈပႅတ်ႈ။ မၼ်းငၢႆႈငၢႆႈၼင်ႇၵဝ်ႇ တႃႇတေၵိူတ်ႇပဵၼ်ၵူၼ်းၼႆႉ ယၢပ်ႇတႄႉတႄႉ။ ၵေႃႈၼႆ ယူႇယူႇ လုၵ်ႈႁဝ်းၵေႃႈ ဢမ်ႇပႆႇမီးၽူဝ်မီးမေးတိူဝ်ႉ။ ယူႇယူႇ သမ်ႉမီးမႃမီးမႅဝ်းယူႇၸွမ်းႁိူၼ်းၼႆႉ ၵႂႃႇလၼ်ၶဝ်ႈတွင်ႉမႃတွင်ႉမႅဝ်းပႅတ်ႈ။ ၵွပ်ႈပိူဝ်ႈဝႃႈ ၸိတ်ႉသုတ်းထၢႆႉၼႆႉ မၼ်းမိူၼ်လိင်းဢႃႈ။ ပေႃးဢၼ်ၼိုင်ႈလၵ်ႉၵေႃႈ ဢၼ်ၼိုင်ႈတႄႇၵမ်းလဵဝ်။ မၼ်းဢမ်ႇၸႂ်ႈဝႃႈ ၵဝ်တေပႂ်ႉၵွၼ်ႇ မိူဝ်ႈလႂ်မၼ်းမီးတွင်ႉမႃး ၵဝ်ၵွႆႈလၼ်ၶဝ်ႈ မၼ်းဢမ်ႇဝႃႈလႆႈ မၼ်းပဵၼ်လႆႈ။ ၵေႃႈၼႆ ပေႃးပိူၼ်ႈမႃးပၼ်ၶေႃႈတြႃးၼႆ ၵုသူဝ်ႇတၢင်းလီ မိူဝ်ႈလႂ်ႁဵတ်းဝႆႉၼမ် လႆႈလူႇထၢတ်ႈ လူႇၵွင်းမူးဝႆႉ လူႇၽြႃးသူႇယႂ်ႇယႂ်ႇ လူႇဝိႁၢၼ်ၵၢၼ်ၸွင်းဝႆႉ ၶုၵ်းၸႂ်လႆႈလႄႈၼႆ။ မိူဝ်ႈႁဝ်းလူႇၼၼ်ႉၼႆႉ ႁဝ်းပေႃးပဵၼ်ဢတ်ႉတယဝ်ႉၼႃႇ။ ၵူဝ်ပိူၼ်ႈႁူႉၸၵ်းၸိုဝ်ႈၸၵ်းသဵင်ႁဝ်း သႂ်ႇၸိုဝ်ႈယႂ်ႇယႂ်ႇ သႂ်ႇလိၵ်ႈယႂ်ႇယႂ်ႇ တီႈယူႇတီႈသဝ်းႁဝ်းၼၼ်ႉ ပေႃးႁဝ်းၵႂႃႇၼွၼ်းၵၢင်ႇၼွၼ်းၸွမ်းမႃးၼႆႉ ႁဝ်းတေလႆႈယူႇတီႈၼွၼ်းၼႆႉ ႁဝ်းၵေႃႈၸင်ႇတေလူႇဝႆႉၼင်ႇၵဝ်ႇ။ ၵေႃႈၼႆ ပေႃးပိူၼ်ႈမႃးယူႇ မိူဝ်ႈႁဝ်းယင်းတိုၵ်ႉပဵၼ်တူဝ်ပဵၼ်ၵူၼ်းယူႇၼၼ်ႉၼႆႉ ႁဝ်းသမ်ႉၶၢင်တီႈႁဝ်း ဢၼ်ၼႆႉပဵၼ်ၵဝ်လူႇဝႆႉလူး ၽႂ်ယႃႇပေမႃးၼွၼ်း ႁဝ်းသမ်ႉၶၢင်တီႈယူႇႁဝ်း။ မိူဝ်ႈႁဝ်းပဵၼ်ၵူၼ်းၼႆႉ ႁဝ်းပေႃးၶၢင်တီႈႁဝ်းယဝ်ႉၼႆႉ ပေႃးယူႇယူႇ ႁဝ်းသမ်ႉၵႂႃႇၶုၵ်းၸႂ်လႆႈၵုသူဝ်ႇတီႈႁဝ်းႁဵတ်းၼၼ်ႉၼႆႉ ၵွပ်ႈပိူဝ်ႈဝႃႈလူႇလူၺ်ႈဢတ်ႉတ လူႇပဵၼ်ၶွင်ၵဝ်ၼၼ်ႉၼႃႇ လူႇယဝ်ႉမေႃဝၢင်းၼၼ်ႉၼႃႇ ယူႇယူႇၸႂ်ၶၢတ်ႇၵႂႃႇ ၵႂႃႇပဵၼ်ပဵတ်ႉတႃႇ ပဵၼ်ၽဵတ်ႇ။ ၵေႃႈၼႆ ပေႃးပိူၼ်ႈၵႂႃႇၼွၼ်းဝတ်ႉၼွၼ်းၸွင်းၼႆႉ သမ်ႉၵႂႃႇတဵၵ်းပိူၼ်ႈၼၼ်ႉၼႃႇ။ ဢၼ်ၼႆႉႁဝ်းၵေႃႈယၢမ်ႈႁၼ်ယၢမ်ႈႁူႉမႃးၼမ်ၼမ် မၼ်းပဵၼ်ၸိူင်ႉၼႆ။ ၼႆႉ ပေႃးႁဝ်းမေႃဝႆႉဝၢင်းၸႂ် ၵေႃႈၼႆ မၢင်ၵေႃႉမၢင်ပွၵ်ႈ ပိူၼ်ႈသမ်ႉမႃးပၼ်ၶေႃႈတြႃး မိူဝ်ႈမၼ်းပဵၼ်ၵူၼ်းၼႆၵေႃႈ မၼ်းၵေႃႈလႆႈလူႇသၢင်ႇလူႇၸၢင်း ဝူတ်ႈၶိုၼ်ႈသၢင်ႇၶိုၼ်ႈၸၢင်းဝႆႉၼမ် ၵုသူဝ်ႇတၢင်းလီၼႆႉ ႁဵတ်းဝႆႉၼမ်ၼႃႇ တင်ႈထမ်းမႁႃႇဝေႇသၼ်ႇတရႃႇ တင်ႈထမ်းပရဵၵ်ႈၼႆၵေႃႈ မၼ်းလူႇတႄႉလူႇၼႃႇ။ တၢင်းလူႇၼႆႉ ပိူၼ်ႈပေႃးဢမ်ႇၶိုတ်းမၼ်း လဵင်ႉတႄႉလဵင်ႉၼႃႇ။ ၵမ်းၼႆႉ ႁဝ်းသမ်ႉမႃးၶူၼ်ႉၶႆႈတူၺ်းလီလီ မိူဝ်ႈႁဝ်းလူႇဝူတ်ႈသၢင်ႈဝူတ်ႈၸၢင်း မိူဝ်ႈႁဵတ်းဝိႁၢၼ်ၵၢၼ်ၸွင်း မိူဝ်ႈတင်ႈထမ်း သုတ်ႇပိလိၵ်ႈလႄႈသင် မႁႃႇဝိသၼ်ႇတရႃႇလႄႈသင် ၸွင်ႇႁဝ်းလွတ်ႈယူႇႁႃႉ သိၼ်ႁႃႈ တီႈႁဝ်းလူႇၼၼ်ႉ ပႃႇၼႃႇတိပႃႇတႃႇ ဝူဝ်းၵႂၢႆးလီတၢႆ ယွၼ်ႉႁဝ်းလၢႆတူဝ်၊ ပႃသမ်ႉလၢႆတူဝ်၊ မူသမ်ႉလၢႆတူဝ်၊ ပဵတ်းသမ်ႉလၢႆတူဝ်၊ ၵႆႇသမ်ႉလၢႆတူဝ်၊ ဢၼ်ၼႆႉ ၸွင်ႇမၼ်းလွတ်ႈ။ မိူဝ်ႈႁဝ်းလူႇႁဝ်းတၢၼ်းၼႆႉ ၸွင်ႇႁဝ်းလဵင်ႉလဝ်ႈလဵင်ႉပႅင်းဢဝ်ႁႃႉၼႆ။ ဢၼ်ၼႆႉ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉၵေႃႈ ႁဝ်းႁၼ်တႂ်ႈတႃၼမ်ၼႃႇ။ မၼ်းၵေႃႈ ဢႃးလႄးၵၼ် လူႇဢႃးလႄးၵၼ်ၼၼ်ႉၼႃႇ။ လူႇ တီႈၼႆႈ ပိူၼ်ႈမီးၼိူဝ်ႉမီးပႃဝႃႈ ၶႅမ်ႉဝႃႈ ၼိူဝ်ႉသႃႇဝႃႈ ပႃသႃႇဝႃႈ ၸႂ်ႈတီႈဝႃႈမၼ်း။ မၢင်ၵေႃႉ မိူဝ်ႈၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ လဝ်ႈလဵင်ႉမႃးလၢႆၵေႃႈ ပိူၼ်ႈဢမ်ႇၶႂ်ႈၵိၼ်ယဝ်ႉ။ လဝ်ႈဝႃႈ ပီႇယႃႇဝႃႈ ၸိူဝ်းၼႆႉ ပေႃးဢမ်ႇမီးယႃၸွမ်း ပေႃးဢမ်ႇသႂ်ႇယႃမႃႉယႃသင်ၸွမ်း ပေႃးတီႈလႂ်ပိူၼ်ႈလဵင်ႉယႃၼႆႉၵေႃႈ သဵင်ၵွင်သဵင်မွင်းမၼ်းမေႃးတင်းၶိုၼ်းၼၼ်ႉၼႃႇ။ ဢၼ်ၼႆႉ ႁဝ်းသမ်ႉမႃးထတ်းသၢင်တူၺ်းလီလီဝႃႈ တီႈႁဝ်းႁဵတ်းၵုသူဝ်ႇတၢင်းလီ တီႈဝႃႈမၼ်းပဵၼ်ၵုသူဝ်ႇယႂ်ႇတႄႉတႄႉၼႆႉ ၸွင်ႇႁဝ်းလွတ်ႈယူႇႁိုဝ် သိၼ်ႁႃႈၼၼ်ႉ။ ၽြႃးပဵၼ်ၸဝ်ႈသမ်ႉဝႃႈ ႁဵတ်းသင်ၵေႃႈယဝ်ႉဢႃႈ ပေႃးဝႃႈႁဵတ်းၽိတ်း ၸွင်ႇမၼ်းလွတ်ႈၼႆ သိၼ်ႁႃႈၼႆႉ။ ပေႃးႁဵတ်းတႃႇၼၵုသူဝ်ႇ ပေႃးမၼ်းလွတ်ႈသိၼ်ႁႃႈၼႆႉ ဢၼ်ၼႆႉ ၸင်ႇတေႁွင်ႉမၼ်းပဵၼ်ၵုသူဝ်ႇတႄႉ။ ပေႃးဝႃႈမၼ်းလွတ်ႈၼႆႉ မၼ်းၵေႃႈပဵၼ်ဢၵုသူဝ်ႇတိတိဢေႃႈ။ ၵေႃႈၼႆ ပေႃးထိုင်ၶိင်ႇၶၢဝ်းယၢမ်း ႁဝ်းၵေႃႈၶုၵ်းၸႂ်လႆႈဢၼ်ၼၼ်ႉၸိုင်ၼႆႉ ၽီဝူဝ်း ၽီၵႂၢႆး ၽီပဵတ်း ၽီၵႆႇ ၽီပႃ ၽီမူ ၸိူဝ်းၼႆႉ တိုတ်ႉႁဝ်းၵႂႃႇၼႆႉ။ ပေႃးဝႃႈမႂ်းဢမ်ႇႁဵတ်းၵုသူဝ်ႇတၢင်းလူႇၵေႃႈ ၵဝ်ဢမ်ႇတၢႆ၊ ၵွပ်ႈပိူဝ်ႈဝႃႈ မႂ်းႁဵတ်းၵုသူဝ်ႇတၢင်းလူႇၶွင်မႂ်းၼႆႉ ၵဝ်ၸင်ႇလႆႈတၢႆဢႃႈ တိုတ်ႉႁဝ်းဝႆႉဢႃႈၼႆႉ။ ဢၼ်ၼႆႉ ၸွင်ႇတေဝႃႈ ႁဝ်းဢမ်ႇၸၢင်ႈၶိုဝ်းလီလႆႈႁိုဝ် ဢၼ်ၵမ်းလိုၼ်းသုတ်းမႃးၼႆႉ။ ၵမ်းၼႆႉ ဢၼ်တီႈႁဝ်းၶိုဝ်းလီလႆႈလူး တီႈဢၼ်ႁဝ်းဢမ်ႇလူင်ဢမ်ႇလိုမ်း တီႈႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ မိူဝ်ႈၶဝ်ႈမိူဝ်ႈဢွၵ်ႇၵေႃႈ ႁူႉၸွမ်းတၼ်းၸွမ်းဝႃႈ ဢေႃႈ ၶဝ်ႈယဝ်ႉ ဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉ ဢမ်ႇၶဝ်ႈၵေႃႈဢမ်ႇလႆႈၼေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ယူႇတီႈႁဝ်းလူင်လိုမ်းဢႃႈ။ ပေႃးႁဝ်းလူင်လိုမ်းဢၼ်ၼႆႉၼႆ ပွၵ်ႈၶိုၼ်းတၢင်းလင် ဢေႃးၶဝတ မႄႈၼမ်ႉလူင်သီႇမႄႈ ပွၵ်ႈၶိုၼ်းႁိူၼ်းၵဝ်ႇ သတ်ႉတရိတ်ႉသၢၼ်ႇ ပေႇတ ဢသုရၵၢႆႇ ၼႃးရၢႆး ဢၼ်ၼႆႉပဵၼ်ႁိူၼ်းၵဝ်ႇ ႁဝ်းတေပွၵ်ႈၶိုၼ်း။ ၵေႃႈၼႆ ပေႃးႁဝ်းဢမ်ႇလူင်ဢမ်ႇလိုမ်း ဢီႈသင်တီႈမၼ်းပေႃႇၵိူတ်ႇၶိုၼ်ႈမႃး ဢၼ်တီႈႁႂ်ႈႁဝ်းဝႃႈမႃးၽိုၵ်းဝႆႉမိူဝ်ႈလဵဝ်ၼႆႉ မၼ်းတေပဵၼ်ၼမ်ႉတွၼ်းၽွၼ်းလီ တႃႇဢၼ်ၸိတ်ႉသုတ်းထၢႆႉႁဝ်း။ ႁဝ်းတေလႆႈပိုင်ႈဢိင်တႄႉတႄႉ ၸွင်ႇတေဝႃႈ တူဝ်ၸဝ်ႈၵဝ်ႇၵူၺ်းၼႆဝႃႈ တေလႆႈပိုင်ႈတူဝ်ၸႂ်ၸဝ်ႈၵဝ်ႇ။ မိူဝ်ႈႁဝ်းယင်းတိုၵ်ႉဢုပ်ႇလႆႈတႄႉၵေႃႈ ႁဝ်းၵေႃႈႁွင်ႉၵေႃႉၼႆႉၵေႃႉၼၼ်ႉၵေႃႈလႆႈယူႇ။ မိူဝ်ႈႁဝ်းယင်းတိုၵ်ႉမီးငိုၼ်းမီးၶမ်းတႄႉၵေႃႈ ႁဝ်းၵေႃႈဢဝ်ငိုၼ်းၶမ်းၼႆႉလႄႈ ယႃယေႃးၵႃႇၵေႃႈလႆႈယူႇ။ ၸဝ်ႈတႄႉသိုပ်ႇသၢႆၸႂ်ၵႂႃႇ ၼိုင်ႈၸူဝ်ႈၵႅပ်ႉဢွၼ်ႇၵမ်းလဵဝ်။ မိူဝ်ႈႁဝ်းယင်းတိုၵ်ႉၵႂႃႇလႆႈပႆလႆႈ ႁဝ်းၵေႃႈၵႂႃႇပႆလႆႈယူႇ။ မိူဝ်ႈႁဝ်းယင်းတိုၵ်ႉၽိုၼ်ႉတိုၵ်ႉၼိုင်ၼႆၵေႃႈ ႁဝ်းၵေႃႈယင်းၽိုၼ်ႉၼိုင်လႆႈယူႇ။ ဝၼ်းၼိုင်ႈၸဝ်ႉၸဝ်ႉမႃး ၽိုၼ်ႉဢမ်ႇလႆႈ ၼိုင်ဢမ်ႇလႆႈ တူင်ႉဢမ်ႇလႆႈၼႆတႄႉ ဢၼ်ၼၼ်ႉၼႃႇ ႁဝ်းတေႁူႉဢႃႈ။ ႁဝ်းတေႁူႉဢႃႈ ဝေႇတၼႃႇ ၸဵပ်းဢၼ်ဝႃႈၼႆႉ မၼ်းမႃးၵူႈၸိူဝ်ႉၵူႈလွင်ႈ သဵပ်ႇသဵပ်ႇတႅင်းတႅင်း ႁိူဝ်ႇၸီႈတၢႆပေႃးဢွၵ်ႇ ဢၼ်ဝႃႈၼၼ်ႉ ၶၢၼ်ၸႂ်တီႈသုတ်း ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈဢုပ်ႇ ၵုမ်ႇၵႃႈပဵၼ်တေႃးသ ၽႂ်ၵေႃႈဢမ်ႇမႃးတူၺ်း ၽႂ်ၵေႃႈဢမ်ႇမႃးၸွႆႈၶဝ် ၵမ်းသဵင်ၽဵင်းတၢင်းၼႆႉၵေႃႈမေႃး ၵမ်းသဵင်ဢူၼ်တၢင်းၼႆႉၵေႃႈမႃး ဢမ်ႇမေႃဝႆႉဝၢင်းၸႂ်ဢဝ်ၼႃႇ ပဵၼ်တေႃးသ ၵႂႃႇဢဝ် တၢင်းတႂ်ႈ မၼ်းတေၶိုၼ်ႈၵႂႃႇတၢင်းၼိူဝ်ၸိူင်ႉႁိုဝ်။ ဢၼ်ၼႆႉ ႁဝ်းမႃးၽိုၵ်းဝႆႉၼႆႉ ၸွင်ႇတေဝႃႈ ပေႃးၵႂႃႇၶုၵ်းၸႂ်လႆႈလုၵ်ႈၵေႃႈ ဢမ်ႇၸႂ်ႈလုၵ်ႈၵဝ် ဢၼတ်ႉတ။ ၵႂႃႇၶုၵ်းၸႂ်လႆႈပီႈၼွင်ႉၵေႃႈ ဢမ်ႇၸႂ်ႈပီႈၸႂ်ႈၼွင်ႉၵဝ် ဢၼတ်ႉတ။ ၶုၵ်းၸႂ်လႆႈၽူဝ်ၵေႃႈ ဢမ်ႇၸႂ်ႈၽူဝ်ၵဝ် ဢၼတ်ႉတ။ ၶုၵ်းၸႂ်လႆႈမေးၵေႃႈ ဢမ်ႇၸႂ်ႈမေးၵဝ် ဢၼတ်ႉတ။ ၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈဝၢၼ်ႈမိူင်း ၶုၵ်းၸႂ်လႆႈငိုၼ်းၶမ်း ၶုၵ်းၸႂ်လႆႈလူၵ်ႈၵမ်ႇၽႃႇ ၶုၵ်းၸႂ်လႆႈသင်ၵေႃႈယဝ်ႉယဝ်ႉ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ပေႃးႁဝ်းဝူၼ်ႉၸိူင်ႉၼႆ တေႃႇထိုင်ပေႃးမႃးႁၼ်တူဝ်ၵဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်မၼ်းႁႄႉႁၢင်ႈသၢင်ႈပွင် မႃးၸူးမိူဝ်ႈၶိင်ႇၶၢဝ်းယၢမ်းၼၼ်ႉမႃး ပေႃးႁဝ်းယင်းပႆႇ ပွၵ်ႈမိူဝ်ႈႁဝ်းၸၢင်ႈတိုဝ်းၵမ်မိူဝ်ႈလဵဝ်ၼႆၵေႃႈ မိူဝ်ႈၸမ်ႁဝ်းတေတၢႆၼႆႉ တိုၼ်းတေၺႃးၵူႈၵေႃႉ ဢမ်ႇလွတ်ႈၽႂ်။ ၼၼ်ႉၼႃႇ မၼ်းတေႁဵတ်းၵၢၼ်တႄႉတႄႉၼၼ်ႉၼႃႇ ၵမ်းလဵဝ်ဢႃႈ။ လူမ်းႁႅင်း ၾႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ မၼ်းတေႁဵတ်းၵၢၼ်တဵမ်တီႈ ႁဵတ်းၵၢၼ်တဵမ်ထူၼ်ႈဢႃႈ။ ပေႃးႁဝ်းဢမ်ႇၽိုၵ်းဝႆႉၼႆႉ ဢမ်ႇလႆႈ။ ၸွင်ႇတေဝႃႈ တီႈႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉ ႁဝ်းၽိုၵ်းဝႆႉ တၢၼ်ႇၸိတ်ႉသုတ်းထၢႆႉၶွင်ႁဝ်း ၵွပ်ႈပိူဝ်ႈႁဝ်းႁၵ်ႉတူဝ်ႁဝ်းလႄႈ ႁဝ်းၽိုၵ်းဝႆႉဢႃႈ။ ပေႃးႁဝ်းဢမ်ႇႁၵ်ႉတူဝ်ႁဝ်းၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၵမ်းလိုၼ်းသုတ်းမႃးၵေႃႈ ႁဝ်းဢမ်ႇမေႃဝႆႉဝၢင်းၸႂ်ၵေႃႈ ႁဝ်းၵေႃႈၵႂႃႇတီႈဢမ်ႇလီၼၼ်ႉၼႃႇ။ ၵမ်းၼႆႉ ပေႃးႁဝ်းၽိုၵ်းဝႆႉ ပေႃးယူႇယူႇတၢႆ ၵပ်းၵၢႆႇလူၺ်ႈဢၼတ်ႉတ။ ဢၼတ်ႉတ ပွင်ႇဝႃႈ မၼ်းဢမ်ႇမီးတီႈယိုတ်းၼဵဝ်ႇ မၼ်းဢမ်ႇမီးၸႂ်တိတ်းၸႂ်ႁွႆႈတီႈလႂ်ယဝ်ႉ ဢၼ်ၼၼ်ႉပွင်ႇဢၼတ်ႉတ။ မၼ်းၵႂႃႇတီႈလႂ်ဢေႃႈ မၼ်းၸႂ်တိတ်းတီႈ ၸႂ်ႁွတ်ႈဢေႃႈ။ ပေႃးမၼ်းၵႂႃႇတီႈလႂ်ၵေႃႈ ၶိုၼ်ႈတၢင်းၼိူဝ်ၼၼ်ႉၼႃႇ တီႈၵေႇသုတ်းမၼ်း။ ပေႃးမၼ်းမီးသင်ၵေႃႈ ၶိုၼ်ႈတၢင်းၼိူဝ်ၼၼ်ႉၼႃႇ။ ၽူပ်ႉၼႆႉၵေႃႈ ၸၢင်ႈၵႂႃႇပဵၼ်လွင်ႈဢရိယႃႇလႆႈ။ ပေႃးဢမ်ႇပဵၼ်လွင်ႈဢရိယႃႇၼႆၵေႃႈ ပေႃးမိုၼ်းတႃမႃးၵေႃႈ ပဵၼ်ဢရိယႃႇၵႂႃႇၵမ်းလဵဝ်ၵေႃႈလႆႈ။ ပေႃးႁဝ်းမီးပိုၼ်ႉထၢၼ်ၽိုၵ်းဝႆႉတိၵ်းတိၵ်းၼႆၵေႃႈ မၼ်းႁၢႆလၢႆၵႂႃႇတင်းလၢႆ။ တီႈႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ၼမ်ၵၼ်ၼႆၵေႃႈ ၼၼ်ႉၼႃႇ မၼ်းပဵၼ်ၼမ်ႉမႅၼ်ႈႁဝ်းယဝ်ႉဢႃႈ။ ဢၼ်ႁဝ်းလႆႈႁဵတ်းၼမ် ဢၼ်ႁဝ်းလႆႈႁဵတ်းမၢၼ်ႇၵေႃႈ မၼ်းၵေႃႈပဵၼ်ဢလႃးႁဝ်း ႁဝ်းဢမ်ႇသုမ်းၼၼ်ႉၼႃႇ။ ယႃႇပေ ဝူၼ်ႉၼႂ်းၸႂ်ဝႃႈ ဢေႃႈ ပိူၼ်ႈပင်းၶပ်ႉႁဝ်း ဢိူဝ်ႈ ပိူၼ်ႈၸီႉပိူၼ်ႈသင်ႇႁဝ်း ဢိူဝ်ႈ ပိူၼ်ႈမိူဝ်းၵေႃႈ ႁဝ်းမိူဝ်းၵေႃႈ ဢၢႆပိူၼ်ႈၼႃႇ၊ ႁဝ်းထဝ်ႈႁဝ်းၵႄႇလူး ႁဝ်းလူဝ်ႇႁႃတြႃးၵၼ်ၼႃႇ၊ ယႃႇပေဢဝ်ဢၼ်ၼၼ်ႉပဵၼ်ပိူင်လူင်။ ႁဝ်းတေလႆႈဝႆႉလိုၵ်ႉလိုၵ်ႉလမ်ႇလမ်ႇ ဝႆႉလိုၵ်ႉလိုၵ်ႉၶိုၵ်ႉၶိုၵ်ႉ ဝႃႈၵၢၼ်တီႈႁဝ်းႁဵတ်းယူႇၼႆႉ မၼ်းၵေႃႈပဵၼ်ၵၢၼ်ၽႂ်ၵၢၼ်မၼ်းၵူၺ်းၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃႈ ယင်းဢမ်ႇၶျွတ်ႈႁဝ်းလႆႈ ဢိူဝ်ႈ။ ၽြႃးပဵၼ်ၸဝ်ႈတႄႉ မီးၼႃႈတီႈပုၼ်ႈၽွၼ်း တႃႇတေမွၵ်ႇသဵၼ်ႈတၢင်းၼႆႉ။ ဢၼ်တေၵႂႃႇႁႃႉ တေမိူဝ်း မီးတီႈႁဝ်း၊ ႁဝ်းၶႂ်ႈမိူဝ်း ႁဝ်းဢမ်ႇၶႂ်ႈမိူဝ်း ၶႂ်ႈၵႂႃႇ ဢမ်ႇၶႂ်ႈၵႂႃႇၵေႃႈ မၼ်းမီးတီႈႁဝ်းၵူၺ်း။ မၼ်းၵေႃႈ ၽြႃးပဵၼ်ၸဝ်ႈၵေႃႈ မီးၼႃႈတီႈပုၼ်ႈၽွၼ်း ၸီႉၼႄသဵၼ်ႈတၢင်း၊ ဢၼ်ၼႆႉၵႂႃႇတီႈၸႃႉ ဢၼ်ၼႆႉၵႂႃႇတီႈလီ၊ ပေႃးႁဵတ်းၸိူင်ႉၼႆ တေလႆႈၸိူင်ႉၼႆ၊ ပေႃးႁဵတ်းၸိူင်ႉၼႆ တေလႆႈၸိူင်ႉၼႆၼႆ ၽြႃးပဵၼ်ၸဝ်ႈၵေႃႈ မီးၼႃႈတီႈပုၼ်ႈၽွၼ်း တႃႇတေၸီႉၼႄ။ ဢၼ်ၼႆႉၵေႃႈ ႁဝ်းၵေႃႈ ပေႃးၶႂ်ႈၵႂႃႇၸွမ်းၽြႃးပဵၼ်ၸဝ်ႈၼႆၵေႃႈ ႁဝ်းၵေႃႈတေလႆႈထွမ်ႇၽြႃးပဵၼ်ၸဝ်ႈၼႆၵႂႃႇ။ မၼ်းၵေႃႈမီးၼႃႈတီႈပုၼ်ႈၽွၼ်း၊ ၽြႃးပဵၼ်ၸဝ်ႈၵေႃႈ ဢမ်ႇၶျွတ်ႈႁဝ်းလႆႈ၊ ရႁၼ်းတႃႇၶဝ်ၵေႃႈ ဢမ်ႇၶျွတ်ႈႁဝ်းလႆႈ၊ ဢရိယႃႇၸဝ်ႈၶဝ်ၵေႃႈ ဢမ်ႇၶျွတ်ႈလႆႈ၊ လိူဝ်သေမွၵ်ႇၼႄသဵၼ်ႈတၢင်းၵၼ်ၵူၺ်း။ ဢၼ်ၽႂ်တေဢဝ် ၽႂ်တေႁဵတ်းၼႆႉ မၼ်းမီးတီႈတၢင်းႁတ်းႁၢၼ် တၢင်းၵတ်ႉၶႅၼ်ႇၶွင်ႁဝ်းၵူႈၵေႃႉ။ ဢၼ်ၼႆႉ ႁႂ်ႈႁဝ်းႁူႉဝႃႈ ဢၼ်တီႈဝႃႈ မၼ်းဢမ်ႇၸႂ်ႈၵဝ်ၼႆႉ ပေႃးတေၶႂၢၵ်ႈႁႂ်ႈမၼ်းၵႂၢင်ႈၵႂၢင်ႈၼႆတႄႉၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးႁဝ်းဝၢင်းၼႆ မူတ်းမူတ်းယဝ်ႉၵေႃႈ မၼ်းၵေႃႈၵႂႃႇတီႈဢမ်ႇမီးၵဝ် ဢမ်ႇၸႂ်ႈတိတ်း ၸႂ်ႈၸပ်း ၸႂ်ႈႁွႆးႁဝ်းၵေႃႈ ၸၢင်ႈႁဝ်းပဵၼ်ၵူၼ်းယိင်းၼႆၵေႃႈ ပူၼ်ႉၵႂႃႇႁဵတ်းၵေႃႉၼၢင်းဝိသႃႇၶႃႇပုၼ်ႉၼႃႇ။ ၵေႃႈပဵၼ်ဢရိယႃႇႁဝ်းၵေႃႈ ပဵၼ်လွင်ႈဢရိယႃႇႁဝ်းၵေႃႈ ၶိုၼ်ႈၵႂႃႇမိူင်းၽီႁဝ်းဢိူဝ်ႈ။ ၸၢင်ႈပဵၼ်ၵူၼ်းၸၢႆးၼႆၵေႃႈ ၵႂႃႇႁဵတ်းၵေႃႉ ၶုၼ်ႁေႃၶမ်းပိမ်ႇပိသႃႇရ ၵႂႃႇႁဵတ်းၵေႃႉ ဢၼႃႇထပိၼ်ႇၶဝ် မိူင်းၽီပုၼ်ႉၼႆႉဢိူဝ်ႈ။ ၼႆႉ ပေႃးႁဝ်းဢမ်ႇလိုမ်းဢၼတ်ႉတၼႆႉ မိူဝ်ႈႁဝ်းၵႂႃႇႁဝ်းပႆ မိူဝ်ႈႁဝ်းတိုၼ်ႇ မိူဝ်ႈႁဝ်းၼွၼ်း မိူဝ်ႈႁဝ်းလပ်း မိူဝ်ႈႁဝ်းၼွၼ်း မိူဝ်ႈႁဝ်းၵိၼ် မိူဝ်ႈႁဝ်းၵဵဝ်ႇ မိူဝ်ႈႁဝ်းၶီႈႁဝ်းယဵဝ်ႈၸိူဝ်းၼႆႉ ႁၼ်ဝႃႈမၼ်းပဵၼ်တုၵ်ႉၶသဵင်ႈသဵင်ႈ။ ထိုင်ၵိၼ်ၶၢဝ်းယၢမ်း ဢမ်ႇၵိၼ်ၵေႃႈဢမ်ႇလႆႈ တေလႆႈၵိၼ်၊ ၵိၼ်ၼမ်ၵေႃႈၼၵ်းၼမ် ၵိၼ်ၼမ်ၵေႃႈၶီႈၼမ်ဝႆႉၼင်ႇၵဝ်ႇ။ ၼႆႉ ပေႃးႁဝ်းမေႃဝူၼ်ႉ ၵိၼ်ယဝ်ႉၵေႃႈ တူဝ်ၶီႈ တူဝ်ယဵဝ်ႈ ႁၼ်ဝႃႈမၼ်းပဵၼ်တုၵ်ႉၶ။ ဢမ်ႇၶီႈဢမ်ႇယဵဝ်ႈၵေႃႈ တွင်ႉၸဵပ်းလူး တွင်ႉပွင်းလူး သမ်ႉတေလႆႈယဵဝ်ႈလႆႈၶီႈပၼ်မၼ်း။ ထိုင်ၶိင်ႇၼွၼ်းမႃးၼႆႉ မၼ်းၵူၼ်ႉမႃးၼွၼ်းၽၢႆႇလဵဝ်ၼႆႉ ဝႃႈသမ်ႉတေလႆႈၽိုၼ်ႉ ၵေႃႈႁၼ်ဝႃႈမၼ်းပဵၼ်တုၵ်ႉၶ။ ၼင်ႈယူႇ တေလႆႈယဵတ်ႇလႆႈသင်ပၼ်မၼ်းၼႆႉ မိူဝ်ႈၼင်ႈထမ်ႇမတႃႇၵေႃႈ ႁဝ်းဝႃႈ မိူဝ်ႈၼင်ႈတြႃးတႄႉၵေႃႈ ဢမ်ႇထုၵ်ႇလီႁဵတ်းၼင်ႇၵဝ်ႇ။ မိူဝ်ႈႁဝ်းၼင်ႈထမ်ႇမတႃႇ မိူဝ်ႈႁဝ်းၼင်ႈဢုၼင်ႈဢူဝ်းၵၼ် မိူဝ်ႈႁဝ်းၼင်ႈလဵၼ်ႈၸိူဝ်းၼၼ်ႉ မိူဝ်ႈႁဝ်းၼွၼ်း မိူဝ်ႈႁဝ်းသင်ၸိူဝ်းၼႆႉ မိူဝ်ႈႁဝ်းယၢင်ႈၸိူဝ်းၼႆႉ ယၢင်ႈ ပေႃးၵူၼ်ႉၵေႃႈ တေလႆႈၼင်ႈပၼ်၊ ၼင်ႈ ပေႃးၵူၼ်ႉၵေႃႈ တေလႆႈယၢင်ႈပၼ်၊ ၼွၼ်း ၵူၼ်ႉၵေႃႈ တေလႆႈၽိုၼ်ႉပၼ်၊ ႁၼ်ဝႃႈမၼ်းပဵၼ်တုၵ်ႉၶသဵင်ႈသဵင်ႈ။ ႁူႉဝႃႈတုၵ်ႉၶၼႆႉ ဢေႃႈ ဢမ်ႇဝႃႈလႆႈၼေႃႈ ပဵၼ်ဢၼတ်ႉတၼႆႉ ပွင်ႇဝႃႈႁဝ်းဢမ်ႇလူင်လိုမ်းဢၼတ်ႉတ။ ဢၼ်ၼႆႉ ႁဝ်းပေႃးဢဝ်သႂ်ႇဢူၵ်းသႂ်ႇၸႂ် သွၼ်ၼႆႉဝႃႈ တြႃးၼႆႉၵေႃႈ မၼ်းလူဝ်ႇထွမ်ႇၶဝ်ႈၸႂ်ႁႂ်ႈလီလီၵူၺ်း။ ဢၼ်လၢႆးၵၢၼ်ၼႆႉ တူဝ်လႆႈႁဵတ်းၼမ်ၼမ် တူဝ်လႆႈၵျၢင်ႉတိုဝ်းၵမ်ၼမ်ၼမ် ထွမ်ႇလီလီ ဢဝ်ဢိတ်းဢိတ်း ႁဵတ်းၼမ်ၼမ် ၼႆႉ ပေဢဝ်ၼမ်ပူၼ်ႉမႃးၵေႃႈ တြႃးၼႆႉ ၶိုဝ်းႁဝ်းပွင်ႇၸႂ်ဝႃႈ ဢၼ်လႂ်ပဵၼ်ဢတ်ႉတ ဢၼ်လႂ်ပဵၼ်ဢၼတ်ႉတ သွင်ၶေႃႈၼႆႉ။ ဢတ်ႉတၵေႃႈ မိူၼ်ဝႃႈမႃးမိူဝ်ႈၸဝ်ႉ ဢတ်ႉတၼွၵ်ႈၵေႃႈ ၶွင်ၶဝ် ႁိူၼ်းၵဝ် ငိုၼ်းၵဝ် ၶမ်းၵဝ် လုၵ်ႈၵဝ် လၢၼ်ၵဝ် ၽူဝ်ၵဝ် မေးၵဝ် ဝၢၼ်ႈၵဝ် မိူင်းၵဝ် ၼႆႉ ဢတ်ႉတၼွၵ်ႈ။ ဢတ်ႉတၼႂ်းသမ်ႉပဵၼ်တူဝ်ၵဝ်၊ ဢတ်ႉတၼႂ်းသမ်ႉဝႃႈပဵၼ်ၸႂ်ၵဝ်၊ ဢတ်ႉတၼႂ်းသမ်ႉပဵၼ်ၸဵပ်းၵဝ်။ ၼႆႉႁွင်ႉဢတ်ႉတၼွၵ်ႈလႄႈ ဢတ်ႉတၼႂ်း။ တႃႇတေတႅပ်းဢတ်ႉတၼွၵ်ႈလႆႈၼၼ်ႉၼႆႉၶႃႈ ၽူဝ်ၵဝ် မေးၵဝ် လုၵ်ႈၵဝ် လၢၼ်ၵဝ် မိူင်းၵဝ် ငိုၼ်းၵဝ် ၶမ်းၵဝ် မီးပဵၼ်ဢၼတ်ႉတ။ တူဝ်ၵဝ်ၼၼ်ႉၵေႃႈ ဢမ်ႇၸႂ်ႈဢၼတ်ႉတ။ ၸႂ်ၵဝ်ၼၼ်ႉၵေႃႈ ဢမ်ႇၸႂ်ႈဢၼတ်ႉတ။ ၸဵပ်းၵဝ် ၸဵပ်းၼၼ်ႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆၵူၺ်းၼင်ႇၵဝ်ႇ မၼ်းၵေႃႈဢမ်ႇၸႂ်ႈဝႃႈမီးၼမ်။ ဢၼတ်ႉတလႄႈ ဢတ်ႉတၵူၺ်းၼင်ႇၵဝ်ႇ။ ဢတ်ႉတၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁဵတ်ႇၵိူတ်ႇႁဵတ်ႇတၢႆ။ ဢၼတ်ႉတသမ်ႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁဵတ်ႇဢမ်ႇၵိူတ်ႇဢမ်ႇတၢႆ။ ၼႆႉ ပေႃးပွင်ႇၸႂ်သွင်ၶေႃႈၼႆႉၵေႃႈ မၼ်းငၢႆႈၼႃႇ။ ႁဝ်းႁဵတ်းတြႃးၵေႃႈ မၼ်းဢမ်ႇၸႂ်ႈဝႃႈမီးယၢင်ႇယၢင်ႇ ၶိုဝ်းႁဝ်းဢဝ်ဢၼ်ၼႆႉ တတ်းၵႂႃႇတိၵ်းတိၵ်းၵူၺ်းၼင်ႇၵဝ်ႇ။ ၼႆႉ ထမ်းမီးႁိုဝ်ႁၼ် ထမ်းၸႂ်ႁိုဝ်ႁူႉ။ ထမ်းမီးႁၼ် တူဝ်ၸႂ်ၸဵပ်းၼႆႉ မၼ်းပဵၼ်တုၵ်ႉၶ မီးယူႇ ႁႂ်ႈႁဝ်းႁၼ်ၼႃႇ။ မၼ်းဢမ်ႇၵႂႃႇႁၼ်ယၢင်ႇႁၼ်ၵဝ်ၼႆႉၵမ်းလဵဝ်။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်။ ဢၼ်ႁၵ်ႉပိူၼ်ႈၼၼ်ႉ ၼမ်တၢၼ်ႇႁိုဝ်ၵေႃႈ မၼ်းႁၵ်ႉမိူၼ်ၼင်ႇႁၵ်ႉတူဝ်မၼ်းဢေႃႈ။ ဢၼ်ႁၵ်ႉၼႃႇတူဝ်မၼ်း သမ်ႉပဵၼ်ၸႂ်မၼ်းဢေႃႈ။ ဢၼ်ႁၵ်ႉၼႃႇၸႂ်မၼ်း သမ်ႉပဵၼ်ၸဵပ်းမၼ်းဢေႃႈ။ ၼႆႉ ပေႃးႁဝ်းၸုၼ်ႉလႆႈၼႆၵေႃႈ မၼ်းၵေႃႈတေၵႂႃႇတၢင်းၼႃႈ။ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈၸႂ်ၵဝ် မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ထမ်းၸႂ်ၵဝ်ႁူႉၼႆႉၼႃႇ။ တူဝ်ၼႆႉ မၼ်းပဵၼ်သမ်ႇမႃႇသင်ႇၵပ်ႉပ ပဵၼ်ၽၢႆႇပၢႆးဝူၼ်ႉ။ သမ်ႇမႃႇတိတ်ႉထိၼႆႉ ႁၼ်သၽေႃးဢၼ်တႄႉ ဢၼ်ႁၼ်သၽေႃးတုၵ်ႉၶသဵတ်ႈၸႃႇ တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသင် တီႈမၼ်းပေႃႇၵိူတ်ႇၶိုၼ်ႈၼႂ်းရုပ်ႈၶၼ်ႇထႃႇ တီႈဢၼ်ၵႂႃႇႁူႉၸၵ်းဝႃႈ မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသင် တီႈဢၼ်ပေႃႇၼႂ်းၼၢမ်းၶၼ်ႇထႃႇ တီႈဢၼ်ႁပ်ႉၸဵပ်းၵႅၼ်ႇတူင်ႉတွတ်ႇၼႆႉသင် တီႈဢၼ်မၼ်းပေႃႇၼႂ်းဝေႇတၼႃႇၼၶၼ်ႇထႃႇ ၼႂ်းရုပ်ႈဝိၺ်ႇၺၢၼ်ႇဝေႇတၼႃႇၼႆႉ မၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ တူဝ်ၸႂ်ၸဵပ်း ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ တူဝ်ၸႂ်ၸဵပ်းၼႆႉ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ၼႆႉပဵၼ်ဢတ်ႉတႁဵတ်းၵၢၼ်လမ်းလဵဝ်။ ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မၼ်းပဵၼ်ဢၼတ်ႉတသၽေႃးၼႆ။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃး ၼိၸ်ႉၸတင်းလၢႆသေဢမ်ႇဝႃႈ ႁႂ်ႈႁဝ်းၵတ်ႉၵတ်ႉၶႅၼ်ႇၶႅၼ်ႇၼႆလႄႈ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈဢၼတ်ႉတၼႆႉ တတ်းသပ်းပႅတ်ႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ၵႂႃႇတိၵ်းတိၵ်း ႁွင်ႉဝႃႈဢတ်ႉတၼႆႉ။